မိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 27 ဝၼ်း တမ်ႈတီႈၵျွင်းပႃႇသႃႇ တူင်ႇဝဵင်းတၢင်ႉယၢၼ်း သြႃႇလႄႈတၵႃႇဢဝ် ၸဝ်ႈသြႃႇၵေႃးရိယၽိပႃႇလ ၵျွင်းၽြႃးလူင် ဝဵင်းတၢင်ႉယၢၼ်း ၸဝ်ႈၶူးမိၼ်ႇတၵ ၵျွင်းလူင်မူႉ တူင်ႇဝဵင်းတၢင်ႉယၢၼ်း ၸဝ်ႈၶူးပုင်ႇၺဝုၼ်ႇသ ၵျွင်းပႃႇသႃႇ ဢွၼ်ႁူဝ်ၼမ်းၼႃႈသေလႄႈ ဢိင်လႄႈငဝ်ႈၸဝ်ႈတႃႇၼႁဝ်း လွႆၵျွင်းႁိူင်း ၸဝ်ႈယုင်း လွႆၵျွင်းႁိူင်း ၼၢင်းႁၢၼ်ၼု ၶဝ်တင်းဢွၵ်ႇတင်းႁိူၼ်း ဝၢၼ်ႈလူင်မူႉ တူင်ႇဝဵင်းတၢင်ႉယၢၼ်း ဢိင်လႄႈပေႃႈၸၢင်း ဢႃးသိင်း မႄႈၸၢင်းၼၢင်းယိင်း ၶဝ်တင်းဢွၵ်ႇတင်းႁိူၼ်း ပၢင်လႅင်းသႂ်ၼမ်ႉၸၢင် ႁူမ်ႈလူၺ်ႈမူႇၸုမ်း ပႃႈမီးမိၼ်းၶဝ် တင်းမူႇတင်းၸုမ်း ဝဵင်းလႃႈသဵဝ်ႈ ဢိၵ်ႇပႃး ၽူႈယႂ်ႇၵူၼ်းလူင် ၼႂ်းဢိူင်ႇ ၼႂ်းၸုမ်း တင်းမူတ်းတင်းသဵင်ႈ လႆႈဢွၼ်ႁူဝ်ၼမ်းၼႃႈ ႁဵတ်းပဵၼ်တၵႃႇၶၢမ်ႇ တီႈၵျွင်းႁွင်ႈတိၼ်ဝတ်ႉ ပႃႇသႃႇႁွင်ႇ ပႃႇသႃႇၸၢၼ်း ၽႃၽိုင်ႈ ၼွင်မူဝ် ၵူႈႁေႃၵူႈႁိူၼ်းၼေႃႈ ၸဝ်ႈတႃႇၼ သိမ်ႇႁဝ်း တီႈၸမ်တီႈၵႆတင်းသဵင်ႈ လႆႈၵေႃႇသၢင်ႈ ႁဵတ်းပဵၼ်သိမ်ႇမႂ်ႇသေဢမ်ႇၵႃး ပဵၼ်ဢၼ်ယဝ်ႉတူဝ်ႈလီငၢမ်းသေလႄႈ ယၢမ်းလဵဝ် တေႁဵတ်းပဵၼ်ပွႆးလူႇတၢၼ်း ယၢတ်ႇၼမ်ႉ သိမ်ႇမႂ်ႇလႄႈ ပွႆးၶၢမ်ႇသၢင်ႇလွင်း 25 ပႃး တီႈၵျွင်းပႃႇသႃႇ ၶမ်ႈၼႆႉၼႆ လႆႈမႃးႁဵတ်းပဵၼ်ပၢင်ပွႆးတြႃး ပွတ်းဢွၼ်ႇတွၼ်ႈၼိုင်ႈ ၼႆ မိူဝ်ႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းႁူမ်ႈၵၼ်သူင်ႇၼႆ ႁပ်ႉဢဝ်မဵတ်ႉတႃႇႁူမ်ႈၵၼ်ၵႂႃႇ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇသႂ်ႇႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ဝေႇယႃႇဝၸ်ႉသႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် သႃႇထု သႃႇထု သႃႇထု။ ဝၢႆးသေသူင်ႇၼႆ ႁပ်ႉဢဝ်မဵတ်ႉတႃႇ ယဝ်ႉ ၸိုင်မႃးထွမ်ႇတြႃးၶဝ် ႁဝ်းၼင်ႈယူႇသႃႇလူမ် ၸႂ်ၸိူင်ႉႁိုဝ်ၼႆၵေႃႈ ၼင်ႈႁေထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႈမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်သႂ်ႇ ဝၢႆႇလူမ်သေလႄႈ ထွမ်ႇဢဝ်တြႃး ႁဝ်းၸဝ်ႈတေ တေႇသၼႃႇပၼ်ၵႂႃႇၼႆလႄႈယူႇ။ မိူဝ်ႈၼႆႉၵေႃႈ တေမႃးႁေႃးပၼ်တြႃး လွင်ႈလႆႈလူႇတၢၼ်းသိမ်ႇ တီႈၵျွင်းပႃႇသႃႇၼႆႉ ငဝ်ႈၸဝ်ႈတႃႇၼႁဝ်း ၶဝ်ႈပဵၼ် လွႆၵျွင်းႁိူင်း ၸဝ်ႈယုင်း လွႆၵျွင်းႁိူင်း ႁၢၼ်ၼူႉၶဝ် တင်းဢွၵ်ႇတင်းႁိူၼ်း ႁူမ်ႈလူၺ်ႈ ပီႈၼွင်ႉတၵႃႇ တီႈၸမ်တီႈၵႆ ႁူမ်ႈၵၼ်လူႇတၢၼ်း ပုၼ်ႈတႃႇသိမ်ႇၼႆႉ ၵႂၢမ်းပႃႇလိတႄႉၵေႃႈ ႁွင်ႉဝႃႈ သီႇမ ႁွင်ႉဝႃႈ သီႇမႃႇၼႆႉ လုၵ်ႉတီႈသီႇမႃႇၼၼ်ႉၵေႃႈ ပဵၼ်မႃးသိမ်ႇၼႆႉ ၼၼ်ႉၵေႃႈ ႁွင်ႉဝႃႈ ဢုပေႃးသထ ၼေႃႈ။ ၵႂၢမ်းပီႈၼွင်ႉဝၼ်းဢွၵ်ႇၶူင်းၶဝ် ႁွင်ႉဝႃႈ ဢုပေႃးသူတ်ႉၼႆႉ ပွင်ႇဝႃႈပဵၼ်သိမ်ႇ တီႈဢၼ်ႁဵတ်းသၢင်ႈၼႃႈၵၢၼ်သင်ႇၶႃႇၸဝ်ႈၶဝ်။ သိမ်ႇမၼ်းဝႃႈၼႆၼႆႉ မၼ်းၵေႃႈတေမီး သိမ်ႇၼမ်ႉ သိမ်ႇလွႆၼႆႉ မၼ်းၵေႃႈမီးယူႇလၢႆပိူင်လၢႆမဵဝ်း ၼေႃႈ။ မိူၼ်ၼင်ႇဝႃႈ မိူင်းရႃႇၸၵျူဝ်ႇၼၼ်ႉၼႆႉ ပၢၼ်ၽြႃးပဵၼ်ၸဝ်ႈၼႆႉ ၸဝ်ႈသႃႇရိပုတ်ႉတရႃႇၶဝ် မၼ်းၸဝ်ႈသမ်ႇမုၵ်ႉဝႆႉ ဢဝ်လွႆပုၼ်ႉလွႆၼႆႉ ႁဵတ်းပဵၼ်လႅၼ်ၼမိၵ်ႈမၼ်းၼႆလႄႈ မိူင်းဝဵင်းရႃႇၸၵျူဝ်ႇ တင်းဝဵင်းၼႆႉ ဝႃႈၶဝ်ႈပႃးၼႂ်းၼမိၵ်ႈသိမ်ႇ ဝႃႈၸိူင်ႉၼႆ တေႃႇထိုင်တေႃႈလဵဝ်။ ဢၼ်ၼၼ်ႉတိုၵ်ႉပဵၼ်သိမ်ႇ ၸဝ်ႈရႁၢၼ်း ဢၼ်ယူႇသဝ်းတီႈၼႂ်းမိူင်းရႃႇၸၵျူဝ်ႇၼၼ်ႉၼႆႉ ၶဝ်ဢမ်ႇတၢပ်ႈလူဝ်ႇမီးသိမ်ႇႁင်းၶဝ်ႁင်းၵူၺ်း ၶဝ်ၵေႃႈၶွၼ်ႈၵၼ်ၵႃႈလႂ်ၵေႃႈ ႁဵတ်းပဵၼ်ဢုပုတ်ႉၼႆၵေႃႈ ၶဝ်ႁဵတ်းလႆႈယူႇ ဝႃႈၸိူင်ႉၼႆ။ ဢၼ်ၼႆႉႁွင်ႉဝႃႈ မႁႃႇသိမ်ႇလူင်။ လိူဝ်သေၼၼ်ႉၵေႃႈ သိမ်ႇသၽႃႇဝ ဝႃႈၼၼ်ႉ ဢၼ်ၼၼ်ႉႁွင်ႉဝႃႈ သိမ်ႇၼမ်ႉၼႆ တၵႃႇၶဝ်တွင်းဝႆႉ ႁွင်ႉဝႃႈႁိုဝ်ၵေႃႈ သိမ်ႇၼမ်ႉ သိမ်ႇၼမ်ႉ ဢၼ်ၼၼ်ႉ မိူၼ်ၼင်ႇဝႃႈ ၼႂ်းၼမ်ႉပၢင်ႁိုဝ် ၼႂ်းၼမ်ႉႁွင်ႁိုဝ် ပေႃးဝႃႈမၼ်းမီးၵုၼ်ၼမ်ႉ မီးၵုၼ်မၢၵ်ႇႁိၼ်ၼႆ ၼမ်ႉသမ်ႉလႆယူႇၵူႈၶိင်ႇၵူႈၶၢဝ်း လႆႁွပ်ႈဝႆႉၼႆ ဢၼ်ပဵၼ်ၵုၼ်မၢၵ်ႇႁိၼ်ၼၼ်ႉ ၵုၼ်ၼႂ်းၵၢင်ၼမ်ႉၼၼ်ႉၼႆ ဢၼ်ၼႆႉႁွင်ႉဝႃႈ သိမ်ႇၼမ်ႉၼႆ တၵႃႇႁဝ်းၶဝ်ဝႃႈ ႁွင်ႉဝႃႈႁင်ၼေႃႈ။ ဢၼ်ပဵၼ်သိမ်ႇၼမ်ႉၼႆႉတႄႉ ၸဝ်ႈရႁၢၼ်းၶဝ် ဢမ်ႇတၢပ်ႈလူဝ်ႇၵႂႃႇၼုၵ်ႈ ဢမ်ႇတၢပ်ႈလူဝ်ႇၵႂႃႇထွၼ် မၼ်းပဵၼ်သိမ်ႇသၽႃႇဝမၼ်းၼေႃႈ။ ဢၼ်ၼႆႉတိုၼ်းပဵၼ်သိမ်ႇၸႅတ်ႈၸႅတ်ႈၸၢင်ႇၸၢင်ႇၼႆ။ ဢၼ်ပဵၼ်သိမ်ႇၼမ်ႉမၢင်ၸိူဝ်းၼေႃႈ ၵႂႃႇႁဵတ်းၼႂ်းၼွင်ၼမ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈပဵၼ်သိမ်ႇၼမ်ႉလႆႈယူႇ။ ၵၢႆႇၶူဝ် ၶဝ်ႈၵႂႃႇၼႂ်းၵၢင်ၼမ်ႉၼႆလႄႈ ၵႂႃႇႁဵတ်းၵျွင်းယူႇၼႂ်းၼမ်ႉ။ ၵူၺ်းၵႃႈ တီႈၶူဝ်ၼႆႉၼႆ တင်းသိမ်ႇၼႆႉ တေလႆႈယၢၼ်ၵၼ်မွၵ်ႈ 2 ၼိဝ်ႉ 1 ၶိုပ်ႈၸိူဝ်းၼႆႉ ၼၼ်ႉၵေႃႈ ၶဝ်ႈပဵၼ်သိမ်ႇၼမ်ႉၶွင်ၵဝ်ႇ။ မၢင်တီႈမၢင်တၢင်း တီႈဢၼ်ၼမ်ႉၼွင်ၼၼ်ႉၼႆႉ ပေႃးထိုင်ၶၢဝ်းၾူၼ်မႃး ၼမ်ႉသမ်ႉၶိုၼ်ႈမႃးၼမ်၊ ပေႃးထိုင်ၶၢဝ်းၼမ်ႉယုပ်ႈလူင်းၵႂႃႇၼႆႉ ပေႃးထိုင်ၶၢဝ်းႁႅင်ႈမႃး ၼမ်ႉၼႆႉသမ်ႉယုပ်ႈလူင်းၵႂႃႇလႄႈ သမ်ႉၵိုတ်းလိၼ်ဝႆႉ ပဵၼ်ၶၢႆးဝႆႉၼႆႉ ပေႃးဢဝ်ၼႂ်းဝိၼႄးၶဝ်ဝႃႈ တႃႇတေႁဵတ်းသိမ်ႇၼႂ်းၼွင် ဢၼ်ၸၢင်ႈၶိုၼ်ႈၸၢင်ႈလူင်းၸၢင်ႈႁႅင်ႈၼၼ်ႉၼႆႉ ပေႃးဝႃႈၶၢဝ်းၾူၼ် 4 လိူၼ် ပေႃးဝႃႈတီႈဢွင်ႈတီႈၼၼ်ႈ ၼမ်ႉႁၢင်ႈဝႆႉယူႇ ပေႃးၼႆၵေႃႈ ဢွင်ႈတီႈၼၼ်ႈၵေႃႈ ၵႂႃႇႁဵတ်းပဵၼ်သိမ်ႇၼမ်ႉၵေႃႈလႆႈ။ ပိၵ်ႉသမ်ႉဝႃႈ ၶၢဝ်းႁႅင်ႈၼႆႉ ဢမ်ႇမီးၼမ်ႉၼႆၵေႃႈ ၼၼ်ႉၵေႃႈ ႁဵတ်းၸိုဝ်ႈဝႃႈပဵၼ်သိမ်ႇၼမ်ႉၼႆလႆႈယူႇ။ ဢၼ်ပဵၼ်ၶၼ်ႇထႃႇသဵင်ႇ ႁွင်ႉဝႃႈသိမ်ႇလွႆၼႆၼႆႉၵေႃႈ ဢၼ်ၼႆႉသမ်ႉတေလႆႈတတ်းၶၼ်ႈၼမိၵ်ႈမၼ်းၼႆႉ လီလီငၢမ်းငၢမ်း လႆႈပၢင်းသင်ႇၶႃႇၸဝ်ႈၶဝ် မႃးၼုၵ်ႈမႃးထွၼ် မႃးသမ်ႇမုၵ်ႈသိမ်ႇဢေႃႈလႄႈ သင်တေႁွင်ႉဝႃႈပဵၼ်သိမ်ႇ ပဵၼ်တီႈႁဵတ်းၵၢၼ်သင်ႇၶႃႇၸဝ်ႈၶဝ်ၼႆႉ တႄႉဝႃႈ တႃႇတေလႆႈလူႇတၢၼ်းသိမ်ႇ ဢၼ်ဝႃႈၼၼ်ႉ မၼ်းၸိုဝ်ႈၵၢၼ်ငၢႆႈငၢႆႈငႅမ်ႉငႅမ်ႉဝႃႈ။ တႄႉဝႃႈ လွင်ႈလူႇတၢၼ်းၵျွင်း တၵႃႇၵျွင်းၼႆႉၼႆႉ ၽွၼ်းလီမၼ်းယႂ်ႇဢႃႈ ၼေႃႈ။ တီႈၼႂ်းၵိင်ႇတၵ်ႉၸသုတ်ႈၼၼ်ႉၵေႃႈဝႃႈ ပေႃးဝႃႈလႆႈလူႇၵျွင်းၼႆႉ ၽွၼ်းလီမၼ်းတဵမ်ထူၼ်ႈၵူႈပိူင် ဝႃႈၸိူင်ႉၼႆလူး။ ၵိင်ႇတတ်ႉတ သပ်ႉပတေႃးႁေႃးတိ ႁႂ်ႈပေႃးတဵမ်ထူၼ်ႈၵူႈသမ်ႇၵူႈပိူင်ၼၼ်ႉ တေလႆႈလူႇတၢၼ်းသင်ၶႃႈၼႆ ၶုၼ်ၽီမႃးထၢမ်လႄႈ ၽြႃးပဵၼ်ၸဝ်ႈဝႃႈ ဢုပၸ်ႉၸယံ တတႃႇတိ ၼေႃႈ တေလႆႈလူႇတၢၼ်းၵျွင်း တီႈယူႇတၼ်းသဝ်း ဢၼ်ၼႆႉပဵၼ်ၽွၼ်းလီတဵမ်ထူၼ်ႈၵူႈသမ်ႇၵူႈပိူင်ၼႆ သိမ်ႇၵေႃႈၶဝ်ႈပႃးဢၼ်လူႇၵျွင်းၼၼ်ႉၼေႃႈ။ ဢွၼ်ၵၼ်ဝႃႈၸွမ်း ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ပေႃးၶႂ်ႈတဵမ်ထူၼ်ႈၼႆ သမ်ႉတေလႆႈလူႇႁင်ၵေႃႈ တေလႆႈလူႇၵျွင်းဝႃႈ ပေႃးလူႇၵျွင်းမၼ်းတဵမ်ထူၼ်ႈ ၵူႈသမ်ႇသႅၼ်းပိူင်ၼႆၵေႃႈ ပိူဝ်ႈႁင် ဢွင်ႈတီႈၵျွင်းပႃႇသၢဝ်ၼႆႉ တၵႃႇၶဝ်တူၺ်းၼႆႉ တေလႆႈပဵၼ်ၵျွင်းၼႃႇ ပိူၼ်ႈၵၼ်မႃးၶိုၼ်ႈၵၼ် ၶိုၼ်ႈၵျွင်းလွင်းမွၵ်ႇ လူႇလူႇတၢၼ်းတၢၼ်း ၵူႈသမ်ႇသမ်ႇ ၵူႈပိူင်ပိူင် ၶူဝ်းၶွင် ၸႂ်ႉတိုဝ်း ၼမ်လိူဝ်သေၵႃႈႁိူၼ်းၵႃႈယေး မီးဢၼ်ယႂ်ႇဢၼ်လူင် ဢၼ်ၶႅမ်ႉဢၼ်လီ လွၼ်ႉလွၼ်ႉ ပိူၼ်ႈမႃးလူႇတီႈၵၢၼ်တီႈၵျွင်း ၶဝ်ႈသွမ်းပၵ်းသွမ်းၼႆၵေႃႈ တဵမ်ထူၼ်ႈ။ တႄႉဝႃႈ ပေႃးလူႇၵျွင်းဢၼ်ၼၼ်ႉ မၼ်းတဵမ်ထူၼ်ႈ ၵူႈသမ်ႇၵူႈပိူင်ဝႃႈ။ ယွၼ်ႉၼၼ်လႄႈ ၼႂ်းၵႃႈဢၼ်တဵမ်ထူၼ်ႈလိူဝ်ၼၼ်ႉၼႆႉ ပဵၼ်ဢီႈသင်ဝႃႈ မၢၼ်ႈၶဝ်ၵေႃႈဝႃႈ သင်္ၵၢၼ်းမႃႇၵထိင်ႇ ၸဝ်ႈမႃႇတိင်ႇၼႆႉ မၢၼ်ႈၶဝ်ဝႃႈၸိူင်ႉၼႆ။ လူႇသင်ႇၵၢၼ်းၼႆႉ ပဵၼ်ၵထိၼ်ႇဝႃႈ၊ လူႇၵျွင်းၼႆႉ ပဵၼ်သိမ်ႇ ဢၼ်မျၢတ်ႈလွၼ်ႉတွၼ်းၵႄးၵႂႃႇ။ ႁဵတ်းသင်လႄႈ သိမ်ႇၼႆႉ သမ်ႉဝႃႈ မျၢတ်ႈလွၼ်ႉတွၼ်းၵႄးၼႆ။ ၸိူင်ႉၼင်ႇႁဝ်းၸဝ်ႈဝႃႈ ပဵၼ်သိမ်ႇလွႆမႃးၼၼ်ႉ မၼ်းတေလႆႈပၢင်းဢဝ် သင်ႇၶႃႇၸဝ်ႈၶဝ် မႃးၼုၵ်ႈၼုၵ်ႈထွၼ်ထွၼ်ၼႃႇ။ လၢႆးၼုၵ်ႈလၢႆးထွၼ်ၼႆၵေႃႈ မၼ်းတေၶိုၼ်ႈသၢႆႉၶိုၼ်ႈၶႂႃ ၶိုၼ်ႈလွႆသဝ်မိူင်း လူင်းလွႆသဝ်မိူင်း ႁဵတ်းၽိုင်ႈၸပ်းၵၢင် ႁဵတ်းၽိုင်ႈၸပ်းႁိမ်းပိင်ႇ ႁဵတ်းသီႇၸဵင်ႇဝႃႈသင်ၸဵင်ႇ မၼ်းတေမီးလွၵ်းလၢႆးမၼ်း လၢႆၸိူဝ်ႉလၢႆသဵၼ်ႈၼႃႇ ၼုၵ်ႈလိၼ်ႁႂ်ႈပေႃး ယႃႇပေၵႂႃႇသွၼ်ႉႁွႆးသိမ်ႇၵဝ်ႇ လၢႆၸၢတ်ႈၼႃႇ လၢႆၵမ်ႇၽႃႇပုၼ်ႉၼႃႇ လႆႈမီးၸိူင်ႉၼႆ လႆႈၼုၵ်ႈထွၼ်ၼႃႇ။ သမ်ႉလႆႈသမ်ႇမုၵ်ႈႁေ ၵႅတ်ႇၶႄၼႂ်းဝၢၼ်ႈၼႆႉ လီငၢမ်းငၢမ်း လႆႈသမ်ႇမုၵ်ႈႁေ ၸင်ႇလႆႈပဵၼ်သိမ်ႇမႃးလႄႈ ႁဵတ်းသင်လႄႈ သိမ်ႇမၼ်းဝႃႈၼၼ်ႉ ၽွၼ်းလီမၼ်းသမ်ႉယႂ်ႇ ပေႃးၼႆၸိုင် ပိူင်လူင်မၼ်းၼႆႉ မၼ်းပဵၼ်ဢွင်ႈတီႈၵိူတ်ႇဢွၵ်ႇရႁၢၼ်းဝႃႈ တၵႃႇၶဝ်တွင်းဝႆႉ။ ဢွင်ႈတီႈၵိူတ်ႇဢွၵ်ႇႁင်းၵေႃႈ ရႁၢၼ်းၼႃႇ ပေႃးဢမ်ႇမီးသိမ်ႇၼႆ မၼ်းၵိူတ်ႇဢွၵ်ႇမႃးလႆႈထႅင်ႈဢၼ်မႂ်ႇဢႃႈ။ ယွၼ်ႉၼၼ်လႄႈ သိမ်ႇမၼ်းဝႃႈၼႆ ပဵၼ်ဢွင်ႈတီႈၵိူတ်ႇဢွၵ်ႇ ၸဝ်ႈရႁၢၼ်းၶဝ် လႄႈဝႃႈပဵၼ်ဢွင်ႈတီႈသိုပ်ႇသၢႆၸႂ်သႃႇသၼႃႇၼႆၵေႃႈ ဢမ်ႇၽိတ်းယဝ်ႉ။ တၵႃႇၶဝ်လႆႈလူႇသိမ်ႇၼႆႉ မိူၼ်ၵၼ်တင်းဝႃႈ ႁဝ်းလႆႈလူႇတၢၼ်း ဢွင်ႈတီႈသိုပ်ႇသၢႆၸႂ်သႃႇသၼႃႇၼႆ ထႅင်ႈဢၼ်ၼိုင်ႈ တွင်းဝႆႉ သိုပ်ႇသၢႆၸႂ်သင်ၵေႃႈ ၼႆႉလႆႈသိုပ်ႇသၢႆၸႂ်သႃႇသၼႃႇ ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ မၼ်ႈၵိုမ်းယိုၼ်းႁိုင်မႃး။ ၼိူဝ်ၵျွင်းၼႆႉ လႆႈၵိူတ်ႇပၼ်ၸဝ်ႈသၢင်ႇသႃႇမၼေႇလႆႈဢႃႈ၊ ၵူၺ်းၵႃႈ ၵိူတ်ႇပၼ်ရႁၢၼ်းလႆႈ ၼိူဝ်ၵျွင်းၼႆႉ။ တီႈလႂ်ၵေႃႈ ၵိူတ်ႇပၼ်ၵႃႈလႂ် ၵေႃႈၵိူတ်ႇပၼ်တီႈၼႂ်းသိမ်ႇၼႆၼႆႉ။ တႄႇဝႃႈ လူႇတၢၼ်းသိမ်ႇမၼ်းဝႃႈၼၼ်ႉၼႆၵေႃႈ မၼ်းၵေႃႈၸၢင်ႈလႆႈ ၽွၼ်းလီ ယႂ်ႇမႃးၵႃႈသုင် မီးလုၵ်ႈလီလၢင်းမၢၼ်ႇ လုၵ်ႈဝႃႈငၢႆႈ လုၵ်ႈထွမ်ႇသူပ်းဢဝ်ၵႂၢမ်း လုၵ်ႈလီ လုၵ်ႈထွတ်ႈ လုၵ်ႈမျၢတ်ႈ လုၵ်ႈပိူၼ်ႈၵေႃႈယဝ်ႉ လုၵ်ႈႁဝ်းၵေႃႈယဝ်ႉ လုၵ်ႈၼွင်ႉတပႄးၵေႃႈယဝ်ႉ မၼ်းတေမီး ၵွပ်ႈပိူဝ်ႈဝႃႈ သိမ်ႇၼႆႉပဵၼ်တီႈၵိူတ်ႇဢွၵ်ႇ ၸဝ်ႈရႁၢၼ်း ၽူႈပုၵ်ႉၵူဝ်ႇ ထွတ်ႈထွတ်ႈမျၢတ်ႈမျၢတ်ႈ တီႈၽီသၢင်ၵူၼ်းဝႆႈထိူၵ်ႈၵၼ်ဝႃႈၼၼ်ႉလႄႈ ၼႆႉပဵၼ်ဢွင်ႈတီႈၵိူတ်ႇရႁၢၼ်းၶဝ်ၵေႃႈပိူင်ၼိုင်ႈ။ မၢႆသွင် သိမ်ႇမၼ်းဝႃႈၼႆၼႆႉ မၼ်းပဵၼ်ဢွင်ႈတီႈၸဝ်ႈရႁၢၼ်းၶဝ်ႁဵတ်းၵၢမ်ႇဢွၼ်ႇၵၢမ်ႇလူင်ၼႆႉ ထႅင်ႈဢၼ်ၼိုင်ႈ။ ႁဵတ်းသင်ၵေႃႈ ၶဝ်ႁဵတ်းၵၢၼ်ဢွၼ်ႇၵၢၼ်လူင် ၵၢၼ်ၵၢမ်ႇဢွၼ်ႇၵၢမ်ႇလူင် ၶဝ်လႆႈႁဵတ်းၼၼ်ႉၼၼ်ႉ။ ၽိင်ႈထုင်းသင်ႇၶႃႇရႁၢၼ်းၼၼ်ႉၼႆႉ ပေႃးထိုင်ဝၼ်းလိူၼ်လပ်းလိူၼ်မူၼ်း ပေႃးၼႆၸိုင် ၶဝ်ၸဝ်ႈလႆႈၶဝ်ႈသိမ်ႇႁဵတ်းဢုပုၵ်ႈဢႃႈ ၼေႃႈ။ မိူၼ်ၸိူင်ႉၸဝ်ႈသၢင်ႇၶဝ်ၸိူဝ်းၼႆႉတႄႉၵေႃႈ လႆႈၶၢမ်ႇသိၼ် သိၼ်ပႅတ်ႇ လႆႈႁႃ လႆႈၶၢမ်ႇသိၼ် 10 ၵူႈဝၼ်း ၵူႈၶမ်ႈ ၵူႈၶမ်ႈၼႆ။ ဢၼ်ၸဝ်ႈရႁၢၼ်းၶဝ်ၵေႃႈ လႆႈသီႇဢႃႇပတ်ႉ တေႇသၼႃႇၸႃးၵၼ် ၵူႈၶမ်ႈၵူႈၼႂ်။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉ ပူင်ဝႆႉထႅင်ႈၶေႃႈၼိုင်ႈ ပေႃးထိုင်ဝၼ်းသိၼ်လူင်ၼႆႉ ၼေႃႈ ဝၼ်းသိၼ်လူင်ၵေႃႈဝႃႈ ဝၼ်းလိူၼ်လပ်းလိူၼ်မူၼ်းၼႆႉၵေႃႈဝႃႈ ၼႃႇ ႁဵတ်းသင်လႄႈဝႃႈ ဝၼ်းလိူၼ်လပ်းလိူၼ်မူၼ်းလႃႇၼႆ ၼႅၵ်ႉၶတ်ႉတႃႇယႃႇၼႆႉၼႆႉ ဢၼ်ပဵၼ်ၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇၶဝ် ႁဝ်းမိူင်းဝၼ်းဢွၵ်ႇၼႆႉ ဢဝ်လိူၼ်ၼႆႉပဵၼ်ပိူင်လူင်မၼ်း။ ၵူၼ်းမိူင်းဝၼ်းတူၵ်းၶဝ်ၼႆႉ သမ်ႉဢဝ်လႅတ်ႇၼႆႉပဵၼ်ပိူင်လူင်မၼ်းၼႆႉ ၸင်ႇဝႃႈလွႆး လွၵ်းလၢႆးႁွင်ႉ ၵူပ်းဝၼ်းၼႆႉ မၼ်းမိူၼ်ၵၼ်။ ႁဝ်းၼႆႉၸႂ်ႉလိူၼ်ဢဝ် တႄႇဝႃႈလိူၼ်လွင်ႈ လိူၼ်လပ်း လိူၼ်လွင်ႈ လိူၼ်မႂ်ႇၼႆႉ ႁဝ်းၸႂ်ႉၸိူင်ႉၼႆ။ ဢၼ်ၸႂ်ႉ ပျၵ်ႉၵတဵင်ႇၽၢႆႇလႅတ်ႇတႄႉၵေႃႈ ၶဝ်မီးလိူၼ်လွင်ႈ လိူၼ်မႂ်ႇ ၶဝ်ၵေႃႈမီးထိုင် 30 ဝၼ်းၼိုင်ႈ 28 ဝၼ်းၼိုင်ႈ 31 ဝၼ်းၼိုင်ႈ ၶဝ်ပဵၼ်ၸိူင်ႉၼႆၵူၺ်း။ ၼၼ်ႉႁဝ်းၸႂ်ႉ ၼႅၵ်ႉၶတ်ႉလိူၼ်လၢဝ် ၸႂ်ႉပျၵ်ႉၵတဵင်ႇလိူၼ်လၢဝ်ၼႆႉ ႁဝ်းတေမီး တေႃႇထိုင်လိူၼ်မႂ်ႇယဝ်ႉ လိူၼ်လပ်း လိူၼ်လပ်းယဝ်ႉ လိူၼ်လွင်ႈ ႁဵတ်းၼႆၵႂႃႇ ၼႃႇဝႃႈ ဝၼ်းဢုပုၵ်ႈလူင် ဝၼ်းလိူၼ်မူၼ်း သမ်ႉထႅင်ႈဝၼ်းလိူၼ်လပ်း ဢၼ်ၼႆႉၼႆႉ ပဵၼ်ဝၼ်းတီႈလႆႈႁဵတ်းဢုပုၵ်ႈ တီႈလႆႈသုၵ်ႈတူဝ်သီၶိင်းၼႆႉ ၸဝ်ႈရႁၢၼ်းၶဝ် ဝၼ်းလိူၼ်မူၼ်းၼၼ်ႉၼႆႉ ၶဝ်ၸဝ်ႈလႆႈၵႂႃႇသုၵ်ႈသီလၢင်ႉ တူဝ်ၸႂ်ၶဝ်ၸဝ်ႈ လၢင်ႉတၢင်းၽိတ်းၶဝ်ၸဝ်ႈ ၶဝ်ၸဝ်ႈလႆႈၵႂႃႇၼႄ ဝိၼႄးပတိမွၵ်ႈၽြႃးပဵၼ်ၸဝ်ႈ တႃႇတေႁဵတ်းၶဝ်ႈဢုပုၵ်ႈၼၼ်ႉ တေလႆႈပတ်းဝႆႉတီႈယူႇတီႈၼင်ႈ ဢၼ်တၢင်းႁိုဝ် သိူဝ်ႇဝႆႉတီႈယူႇတီႈၼင်ႈႁိုဝ် တေလႆႈတမ်းဝႆႉၼမ်ႉၵိၼ်ၼမ်ႉသုင်းႁိုဝ် ၸိူဝ်းၼႆႉၼႆႉပဵၼ်ပုပ်ႉပၵရၼ ပုပ်ႉပၵိတ်ႉၸ ၼႆႉ မိူဝ်ႈၽႅဝ်မႃးၵေႃႈ ၵူတ်ႇတူၺ်းထတ်းတူၺ်း ရႁၢၼ်းမီးၸဝ်ႈလၢႆပႃး ပဵၼ်ဢုပုၵ်ႈသင် တေပဵၼ်သင်ႇၶဝၵၼဢုပုၵ်ႈ ပုၵ်ႉၵလဢုပုၵ်ႈၼႆႉ လႆႈၵူတ်ႇထတ်းၸိူင်ႉၼႆယဝ်ႉ ၶဝ်ၸဝ်ႈလႆႈပျႃးၼႄပတိမွၵ်ႈၼႆႉ လႆႈလူၼႄ ဝိၼႄးၶမ်းၽြႃးပဵၼ်ၸဝ်ႈၼႆႉ ယႃႇပေႁႂ်ႈဝိၼႄး ႁူင်ႈႁၢႆၼၼ်ႉ ယိူင်းဢၢၼ်းဝႃႈ ၼႂ်းသိမ်ႇၼႆႉ ပဵၼ်တီႈဢွင်ႈတီႈလူၽတ်းႁေႃးဝိၼႄး ဝိၼေယေႃး ၼႃႇမ သႃႇသၼသ်သ ဢႃႇယု ဝႃႈ ဝိၼႄးတြႃးၽြႃးပဵၼ်ၸဝ်ႈၼႆႉၼႆႉ လႆႈဝႃႈပဵၼ်သၢႆၸႂ်သႃႇသၼႃႇ ဝႃႈတၵႃႇႁဝ်းၶဝ် ပဵၼ်သၢႆၸႂ်ႁင်းၵေႃႈ ဝိၼႄးသိၵ်ႉၶႃႇပုတ်ႈၼႆႉၼႆႉ ပဵၼ်သၢႆၸႂ်သႃႇသၼႃႇ 227 ဢၼ်ၸဝ်ႈရႁၢၼ်းၵေႃႈ ဢဝ်ႁဵတ်းပဵၼ်တီႈမၼ်ႈတီႈတိုဝ်း တႃႇတေလႆႈတိုဝ်းၵမ် တၢင်းတိုဝ်းၵမ် 200 ပၢႆ ဝိၼႄးသိၵ်ႉၶႃႇပုတ်ႈ 227 ၼႆႉၼႆႉၵေႃႈ တေလႆႈပဵၼ်ရႁၢၼ်းဢၼ်ဢွၵ်ႇသိမ်ႇၵွၼ်ႇ ၸင်ႇတေလႆႈတိုဝ်းၵမ် တၢင်းတိုဝ်းၵမ်ထွတ်ႈမျၢတ်ႈၼႆႉ။ ပေႃးဢမ်ႇၸႂ်ႈရႁၢၼ်းဢွၵ်ႇသိမ်ႇၼႆႉ တေလႆႈမႃးတိုဝ်းၵမ် ဝိၼႄးသိၵ်ႉၶႃႇပၢႆ 227 ၼႆႉ ဢမ်ႇလႆႈတိုဝ်းၵမ်။ ပေႃးဢဝ်ႁူဝ်တီႈၵႅပ်ႈ တီႈၵႂၢင်ႈမၼ်းဝႃႈၼႆ ဢူဝ်း ၵုၵ်ႉတေပွင်း 8000 လိူဝ် ၼေႃႈ။ မၼ်းမီးတၢင်းယႂ်ႇတၢင်းၼမ်ၼႆ ၸင်ႇဝႃႈ မၼ်းၵိူတ်ႇဢွၵ်ႇမႃးပၼ် ၸဝ်ႈဢၼ်တိုဝ်းၵမ်လီ ၸဝ်ႈသိၼ်သႂ် ၸဝ်ႈသိၼ်ထမ်းၼႆႉ ၵိူတ်ႇဢွၵ်ႇမႃးၼႂ်းသိမ်ႇၼႆႉ ပွင်ႇဝႃႈၼႆ။ ၶဝ်ၸဝ်ႈသမ်ႉမႃးႁဵတ်းၵၢၼ်ဢွၼ်ႇၵၢၼ်လူင် လူဝ်ႇလႆႈ လႆႈမႃးသင်ႇၵၢၼ်းၵထိင်ႇၸိူဝ်းၼႆႉၼႆၵေႃႈ လႆႈႁဵတ်းၵၢၼ်ၵေႃႈ ၵႂႃႇႁဵတ်းတီႈၼႂ်းသိမ်ႇဢႃႈ ၼႆၵေႃႈ ၽတ်းၵမ်ႇဝႃႇႁေလႄႈ ႁဵတ်းပဵၼ်ၺၢတ်ႈတိၵမ်ႇဝႃႇ ၺၢတ်ႈတိသင်ႇၵၢၼ်း ၺၢတ်ႈတိသီႇဝရႃႉၸိူဝ်းၼႆႉ။ ထပ်ႈၵၢမ်ႇယေႃးမုၼ် ၸိူဝ်းၼၼ်ႉၼႆႉ လႄႈၵေႃႈ ယဝ်ႉၵၢၼ်မၼ်း တီႈၼႂ်းသိမ်ႇမူတ်း ဝူတ်ႈဢႃႇသိမ်ႇၼႆႉၵေႃႈ လႆႈမႃးပဵၼ် သၢႆၸႂ်သႃႇသၼႃႇယဝ်ႉ။ တၵႃႇႁဝ်းၶဝ် ဢၼ်လႆႈလူႇတၢၼ်းသိမ်ႇၼႆႉၵေႃႈ လူဝ်ႇလႆႈႁူမ်ၸူမ်းၸွမ်း တၢင်းလူႇတၢင်းတၢၼ်းႁဝ်း တႄႉတႄႉဝႃႈဝႃႈ။ မိူၼ်တင်းဝႃႈ လႆႈလူႇၵျွင်း ၼႂ်းၵႃႈၵျွင်းတင်းသဵင်ႈၼၼ်ႉ လူႇတၢၼ်းသိမ်ႇၼႆႉ ၽွၼ်းလီမၼ်းယႂ်ႇ ၵွပ်ႈပိူဝ်ႈ သင်ႇၶႃႇယၢၼ်းၶဝ် လႆႈႁဵတ်းၵၢၼ်ဢွၼ်ႇၵၢၼ်လူင် တီႈၼႂ်းသိမ်ႇၼၼ်ႉ မၼ်းပဵၼ်သၢႆၸႂ်သႃႇသၼႃႇၼႆ လၢတ်ႈဢၢႆႈၶႃႈၼႆႉၼိုင်ႈ။ မႄႈဢွၵ်ႇႁဝ်းၵေႃႈ ယူႇတီႈမူႇၸေႊၼႆႉ မၼ်းၵေႃႈလူႇသိမ်ႇၼိုင်ႈၵေႃႈ တၵႃႇႁဝ်းၶဝ် လူႇႁင်းၵေႃႈ မၼ်းလူႇသိမ်ႇ။ ၸိုဝ်ႈမၼ်းၼၢင်းၼႆႉ ႁွင်ႉဝႃႈ ၼၢႆးၶမ်းထုၼ်းၼႆဢေႃႈ။ ၼၢႆးႁင်းၵေႃႈ ၼၢႆးၶမ်းထုၼ်း။ ၵွပ်ႈပိူဝ်ႈမၼ်းလူႇသိမ်ႇဢႃႈ သိမ်ႇမၼ်းၼၢင်းၼၼ်ႉ မၼ်းပဵၼ်သိမ်ႇၼမ်ႉဢႃႈ။ ႁဵတ်းသိမ်ႇႁႂ်ႈသမ်ႉၶူးဝႆႉၵေႃႈ သႂ်ႇၼမ်ႉဝႆႉၵေႃႈ လီလီ ႁႄႉပၼ်ႁူဝ်ႉလႆႈလီလီငၢမ်းငၢမ်း လႄႈဝႃႈပဵၼ်သိမ်ႇၼမ်ႉ။ ႁဵတ်းၼၼ်ၼႆၵေႃႈ ၸိုဝ်ႈမၼ်းၼၢင်းၵေႃႈ ၸဝ်ႈသြႃႇၶဝ်သႂ်ႇပၼ်ၸိုဝ်ႈၽၵ်းၵႃႇ ၸိုဝ်ႈၵျွင်း ၸိုဝ်ႈလူႇၸိုဝ်ႈတၢၼ်း တၢင်းပိူၼ်ႈႁွင်ႉဝႃႈ ၼၢႆးသိမ်ႇၶမ်း ၶမ်းထုၼ်း ၼႆဝႃႈ။ ၵေႃႈ ၼၢႆးသိမ်ႇၶမ်း ၶမ်းထုၼ်းၼႆႉ ၵူၼ်းႁဝ်းၼႆႉ ပေႃးလူႇႁင်းၵေႃႈ ၸိုဝ်ႈႁဝ်းမၼ်းၵေႃႈ ၵိုၵ်းၸွမ်းႁဵတ်းၼၼ်ၼေႃႈ။ မိူဝ်ႈၵွၼ်ႇ မိူဝ်ႈၵႃႈ တၢင်းမိူင်းႁဝ်းၼႆႉ တၢင်းႁဝ်းၼႆႉ တၢင်းတၢင်ႉယၢၼ်းႁဝ်းၼႆႉ ႁဝ်းလူႇႁင်း ပိူၼ်ႈၵႆႉႁွင်ႉၸိုဝ်ႈႁဝ်းၵိုၵ်းဢၼ်ၼၼ်ႉၼႃႇ။ ပူႇၵွင်းမူးၼႆႉ ၸွင်ႇယၢမ်ႈငိၼ်းၸိုဝ်ႈ။ ၼၼ်ႉမၼ်းလူႇႁင်း မၼ်းလူႇၵွင်းမူး။ ပူႇလွႆသိမ်ႇၼႆႉၼႃႇ ၸွင်ႇမီး။ ပူႇလွႆသိမ်ႇၼႆႉၵေႃႈမီး ၵူႈပွၵ်ႈၼႆႉၼႃႇ။ ပူႇလွႆသိမ်ႇ ပူႇလွႆၵျွင်းၼႆႉလႄႈ ၸွင်ႇမီး။ ဢၼ်ၼၼ်ႉ ပေႃးလူႇၵျွင်းၼႆႉ ပိူၼ်ႈႁွင်ႉပူႇလွႆၵျွင်းၼႆႉ လွႆၵျွင်းႁိူင်းၼႆႉ ၸိူင်ႉၼႆၼႆႉၼႃႇ လွႆၵျွင်းသိမ်ႇႁိူင်းၼႆႉ ႁိုဝ်ဝႃႈၸိူင်ႉၼႆၵေႃႈမႆႈၼေႃႈ။ လွႆၵျွင်းသိမ်ႇႁိူင်း ၸဝ်ႈယုင်း လွႆၵျွင်းသိမ်ႇႁိူင်း ႁၼ်ၼူႉ ႁိုဝ်ဝႃႈသိမ်ႇၵေႃႈမႆႈၼႃႇ။ ၵူၼ်းၼၼ်ႉၼႃႇ ႁဝ်းလူႇႁင်းမၼ်းၸပ်းၸိုဝ်ႈၼၼ်ႉၼႃႇ ၼေႃႈ။ တႄႇဝႃႈ ႁဝ်းပဵၼ်တၵႃႇသိမ်ႇဢႃႈ လူႇႁင်းၸပ်းၸိုဝ်ႈၼၼ်ႉၼႆၵေႃႈ မႅၼ်ႈၼင်ႇၵဝ်ႇ။ ၵူၺ်းၵႃႈ ၵႂၢမ်းမၢင်မၢင်မဵဝ်းၼႆႉ ႁဝ်းသမ်ႉဢဝ်ၽၢႆႇမၢၼ်ႈမႃးယိူင်ႈႁႂ်ႈႁွင်ႉၵေႃႈမီး။ ၸိူဝ်းဢၼ်လူႇၵျွင်းၼႆၵေႃႈ ပိူၼ်ႈသမ်ႉႁွင်ႉဝႃႈ တၵႃႇၵျွင်းၼႆ။ ႁွင်ႉဝႃႈ ၸိူဝ်းဢၼ်လူႇသိမ်ႇၼႆ ပိူၼ်ႈသမ်ႉႁွင်ႉဝႃႈ တၵႃႇသိမ်ႇၼႆ။ ၸိူဝ်းဢၼ်လူႇၵွင်းမူး ပိူၼ်ႈသမ်ႉႁွင်ႉႁင်းလႃႇ တၵႃႇၵွင်းမူးၼႆ။ ၸိူဝ်းဢၼ်လူႇသွမ်း ပိူၼ်ႈႁွင်ႉတၵႃႇႁင်း တၵႃႇသွမ်းၼႆၼႃႇ။ တၵႃႇသွမ်းၼႆ။ ဢၼ်ၵူၼ်းၸၢႆးဢမ်ႇလီလူႇၼႆႉ မီးမဵဝ်းၼိုင်ႈၼႆႉ လုင်းၸၼ်တႃႇ ပၢင်လူင်ဝႃႈ ဢၼ်ပဵၼ်ၵူၼ်းပႅၵ်ႈၼႂ်းၸုမ်းၸၢတ်ႈသႅင်ပၢင်လူင် မၢႆၼိုင်ႈ ၵူႈပွၵ်ႈ လုင်းၸၼ်တႃႇၼၼ်ႉဝႃႈ ဢၼ်ၵူၼ်းၸၢႆးဢမ်ႇလီလူႇၼႆႉ မီးမဵဝ်းၼိုင်ႈသူဝႃႈၼႆဝႃႈ။ ၸိူင်ႉႁိုဝ်ၶႃႈလႃႇ လုင်းႁဝ်း ၼႆဝႃႈ ပေႃးလူႇၵျွင်းၼႆ ပိူၼ်ႈႁွင်ႉတၵႃႇၵျွင်းၼႆၼႃႇ ၼႆဝႃႈ။ ပေႃးလူႇၵျွင်း ပိူၼ်ႈႁွင်ႉႁင်း ပေႃးလူႇၵွင်းမူး ပိူၼ်ႈႁွင်ႉႁင်း ပေႃးလူႇမႃႉ ပိူၼ်ႈႁွင်ႉႁင်း ၼၼ်ႉၼေႃႈ ပေႃးလူႇမႃႉၼႆ ပိူၼ်ႈၸၢင်ႈႁွင်ႉႁဝ်းတၵႃႇမႃႉၼႆ ယႃႇပေလူႇမႃႉၼႆဝႃႈ ႁႂ်ႈၵူၼ်းၸၢႆးၼႆႉ ၵူႈပိူၼ်ႈႁွင်ႉႁဝ်းတၵႃႇမႃႉၼႆ ၼၼ်ႉမၼ်းႁဵတ်းဢၼ်ပႅၵ်ႇၵေႃႈၵႃႈ ၼေႃႈ ၼၼ်ႉပဵၼ်လုင်းၸၼ်တႃႇ ပႅၵ်ႇၼႂ်းၶိင်ႇၸၢတ်ႈသႅင် ႁဝ်းပဵၼ်ၸဝ်ႈသၢင်ႇၼၼ်ႉၵေႃႈ တူၺ်းၼၼ်ႉၼႃႇ မၼ်းဝႃႈတၵႃႇမႃႉၼႆ မႃးမေႃဝူၼ်ႉဝႆႉၵႃႈႁဝ်းၼႆၵေႃႈ ၼႆႁဝ်းလူႇသိမ်ႇၵေႃႈ ဢဝ်ၸိုဝ်ႈ တၵႃႇသိမ်ႇ မႄႈဢွၵ်ႇၼၼ်ႉၵေႃႈ မၼ်းၵေႃႈလူႇသိမ်ႇၵေႃႈ ၸိုဝ်ႈမၼ်းဝႃႈ ၼၢႆးသိမ်ႇၶမ်း ၶမ်းထုၼ်း ၼႆၼႆႉ ၵိုၵ်းၸိုဝ်ႈၵိုၵ်းသဵင်ၵႂႃႇ မႄႈဢွၵ်ႇၵေႃႉၼႆႉ ၽၢႆႇလူႇၽၢႆႇတၢၼ်းၼႆႉ မၼ်းၸူမ်း သူင်လူႇသူင်တၢၼ်းၼႃႇ။ ပိူၼ်ႈႁဵတ်းပွႆးၵၼ်လႄႈၵေႃႈ မၼ်းၵေႃႈႁူမ်ႈလူႇႁူမ်ႈတၢၼ်း၊ ပိူၼ်ႈႁဵတ်းၵၢၼ်ၵျွင်းၵၼ်လႄႈ မၼ်းၵေႃႈႁူမ်ႈလူႇႁူမ်ႈတၢၼ်း၊ ပွႆးၵိၼ်ပွႆးလူႇ ပႃးမၼ်းသေႇသေႇ မိူင်းမူႇၸေႊလူင်ၼႆႉ လႆႈပႃးၼၢႆးသိမ်ႇၶမ်း ၶမ်းထုၼ်းၼႃႇ။ မၼ်းၵေႃႈသူင်လူႇသူင်တၢၼ်း တႆးၵေႃႉတႆးသဵင်ၵေႃႈၼမ် ၵႃႉၶၢႆၵေႃႈ ဢူဝ်ႈ ႁဵတ်းတႄႉႁဵတ်းဝႃႈ ၽႂ်ၼႆ မၼ်းၼႃႇၵေႃႈ ပႃးဝႃႇသၼႃႇ ၽၢႆႇပၢႆးမွၼ်းၵွၼ်ႇၼေႃႈ။ ၼၢႆးသိမ်ႇၶမ်း ၶမ်းထုၼ်းၼႆႉ မၼ်းၵေႃႈႁဵတ်းဢွၵ်ႇငဝ်းပီႇတီႇဢူဝ်ႇ ၸိူဝ်းၼႆႉ မၼ်းၵေႃႈပွၵ်ႈ ပီႇတီႇဢူဝ်ႇ ဢၼ်ပဵၼ်တဵၵ်းၶူၺ်လူင်ၼၼ်ႉ ႁဵတ်းၼမ်ႉတႃသိူဝ်ႇတၢင်းၼႆႉ တၵႃႇၶဝ်ၸိူဝ်း ပၢၼ်ယႂ်ႇပၢၼ်ၶၢဝ်ႇၼႆႉ တေယၢမ်ႈတူၺ်းယူႇၵႃႈ ၸွင်ႇယၢမ်ႈတူၺ်းဢႃႈ။ ပီႇတီႇဢူဝ်ႇ ၼမ်ႉတႃသိူဝ်ႇတၢင်းၼႆႉ ဢၼ်ပဵၼ်မႄႈၼၢင်းၶမ်းၼွင်ႉၼၼ်ႉၼႃႇ ပဵၼ်ၼၢႆးၶမ်းထုၼ်းၼႆႉယူႇ။ ၼၢႆးသိမ်ႇၶမ်း ၶမ်းထုၼ်းၼႆႉ ႁဵတ်းမႄႈၼၢင်းၶမ်းၼွင်ႉၼႃႇ ၶႃႈပဵၼ်မႄႈဢႃႈ ၼၢင်းၶမ်းၼွင်ႉၼၼ်ႉ ၼႆဝႃႈ ဢၼ်ပၢၼ်ၸၢႆးၶုၼ်ထီးၶဝ် သင်ၶဝ်ၸိူဝ်းၼၼ်ႉၼႃႇ။ ၼၢႆးသိမ်ႇၶမ်း ၶမ်းထုၼ်းၼႆႉ ႁဵတ်းၼႆလႄႈ ထိုင်ၼင်ႇပွၵ်ႈမႃး ၼၢႆးသိမ်ႇၶမ်း ၶမ်းထုၼ်းၶဝ်ၼႆႉ ၶဝ်ၵေႃႈဝႆႈၽြႃးမိူင်းဢိၼ်ႇတိယ တၵႃႇႁဝ်းၶဝ် ၵေႃႈဝႆႈၽြႃးမိူင်းလႂ် ၵေႃႈဝႆႈၽြႃးမိူင်းဢိၼ်ႇတိယ။ ၵမ်ႈၽွင်ႈတေဝႃႈ ၽြႃးမိူင်းႁဝ်းမီးယူႇႁႅင်း ၵေႃႈဝႆႈမိူင်းဢိၼ်ႇတိယ ၸင်ႇဝႃႈဝႆႈပွင်ႇႁၢင်ႈၼႆ။ မိူင်းႁဝ်းၵေႃႈဝႆႈ မိူင်းပိူၼ်ႈၵေႃႈဝႆႈ လႆႈၵုသူဝ်ႇၼင်ႇၵၼ်။ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈဝႃႈ ဢၼ်တီႈမိူင်းဢိၼ်ႇတိယၼၼ်ႉ ပေႃးႁဝ်းထိုင်ၵႂႃႇ ႁဝ်းလႆႈၵႂႃႇဝႆႈၼႆ ၼမ်ႉၼၵ်းမၼ်းတိူဝ်းၼၵ်းမႃး တီႈၸႂ်ႁဝ်းဝႆႈၼႆ။ ဢေႃႈ ဢွင်ႈတီႈၼႆႈပဵၼ်ဢွင်ႈတီႈၽြႃးပဵၼ်ၸဝ်ႈပဵၼ်ၽြႃးဝႃႈ ဢူၺ်း ၼႆၵေႃႈ ၸႂ်ႁဝ်းၵေႃႈ ၼပ်ႉယမ် ၼပ်ႉယမ်ယမ် ပီႇတိၼႆႉ ဢမ်ႇမီးတီႈဢၼ်တႅၵ်ႈ ၵူၼ်းပႆႇယၢမ်ႈၽႅဝ်ၼၼ်ႉတႄႉ ၶဝ်တေဝႃႈတႂ်ႈဝႃႈၼိူဝ် ၸိူဝ်းယၢမ်ႈၽႅဝ်ၵႂႃႇဝႆႈၽြႃးမိူင်းဢိၼ်ႇတိယၼႆႉ မၼ်းမိူၼ်ၵၼ် ၼင်ႇဢၼ်ႁဝ်းၶုၺ်ႉႁၼ်ၼႂ်းလမ်းႁူဝ်ၸႂ်ႁဝ်းၼႆႉ ဢေႃႈ ၼႆႉပဵၼ်ဢွင်ႈတီႈၽြႃးပဵၼ်ၸဝ်ႈၼႆႉ မၼ်းဝႆႈၼၵ်းၼၵ်းၸူမ်ၸူမ်ဝႆႉ ဝႆႈသႃတႄႉတႄႉဝႃႈဝႃႈ ပဵၼ်ၸိူင်ႉၼၼ်ၼႆႉ ၸင်ႇဝႃႈ ၵိုင်ႇလီၵႂႃႇဝႆႈယူႇ ၽြႃးမိူင်းဢိၼ်ႇတိယၼႆႉ ၼႆႉၼႆႉ ၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈၵိူတ်ႇမိူင်းၼၼ်ႉၼႆႉ ပဵၼ်ၽြႃးမိူင်းၼၼ်ႉၼႆႉတႄႉ ႁဝ်းၵိုင်ႇလီၵႂႃႇဝႆႈ လႆႈၵုသူဝ်ႇယႂ်ႇဝႆႉ ၵိုင်ႇလီၵႂႃႇ ဢမ်ႇၵိုင်ႇလီၵႂႃႇ ၵိုင်ႇလီၵႂႃႇ။ မၢင်ၸိူဝ်းဝႃႈ ၽြႃးမိူင်းတႆးမီးယူႇ ၵႂႃႇဝႆႈၽြႃးမိူင်းပိူၼ်ႈႁဵတ်းသင်ၼႆ။ မိူင်းႁဝ်းၵေႃႈဝႆႈ ၼိူဝ်ႁိူၼ်းႁဝ်းၵေႃႈမီး တီႈၵျွင်းၵေႃႈမီး မီးၵူႈတီႈ။ ၽြႃးၼႆႉ ပေႃးႁဝ်းမေႃဝႆႈတႄႉၵေႃႈ လႆႈၵုသူဝ်ႇၵူႈတီႈယဝ်ႉ။ ႁဵတ်းၼၼ် ၶဝ်ဢွၼ်ၵၼ်ၵႂႃႇဝႆႈၽြႃးမိူင်းဢိၼ်ႇတိယ ႁိုင်ယူႇ မွၵ်ႈ 20 ဝၼ်းၸမ်ၸမ် ၼႃႇ တၢင်းၵိၼ်ၵေႃႈ ဢမ်ႇပဵင်းၸႂ် လွင်ႈတီႈၼွၼ်းၵေႃႈ ဢမ်ႇပဵင်းၸႂ် မိူဝ်ႈၵူႈပွၵ်ႈ ႁိူဝ်းတၢင်း တီႈပိူၼ်ႈ ပိူၼ်ႈဝႃႈၼၼ်ၼေႃႈ ၼႆႉ သမ်ႉၶိုၼ်းပူၼ်ႉၵႂႃႇဝႆႈၽြႃးမိူင်းသီႇရိလင်ႇၵႃႇထႅင်ႈ မိူင်းသီႇႁူဝ်ႇမၼ်း ၵႂႃႇဝႆႈ ၵေႃႈပိူၼ်ႈၵေႃႈထႅင်ႈမွၵ်ႈ 10 ဝၼ်းၸမ်ၸမ် ယဝ်ႉၵၼ်ၼၼ်ၼေႃႈ သမ်ႉၶိုၼ်းၵႂႃႇထႅင်ႈမိူင်းထႆးၵေႃႈမႄႈ ၵႂႃႇထႅင်ႈၵၼ်လႄႈ ၵႂႃႇဝႆႈၽြႃးမိူင်းထႆး ၵႂႃႇမိူင်းထႆးဝႃႈ ပိူၼ်ႈၵႂႃႇဝႆႈၽြႃးမိူင်းထႆး ဢဝ်ၵႂႃႇတီႈမႃးတီႈ မႄႈဢွၵ်ႇၼၢႆးၶမ်းထုၼ်း ၼၢႆးသိမ်ႇၶမ်း ၶမ်းထုၼ်းၼႆႉ ႁိူဝ်းမွႆႈၼႆ ဢွၵ်ႇလူမ်းမဝ်းႁေၵေႃႈ တၢႆလိုမ်းပႅတ်ႈယဝ်ႉ ပဵၼ်ၼင်ႇပႅတ်ႈ တၢႆလိုမ်းပႅတ်ႈယဝ်ႉ လေႃး ပိူၼ်ႈလႆႈႁွင်ႉၵႂႃႇႁူင်းယႃ ၵေႃႈမႃးႁွင်ႉၵႂႃႇတီႈႁူင်းယႃလူင် ၵႂႃႇသမ်ႉပၼ်ၶဵမ် တီႈတိၼ်ၵေႃႈသမ်ႉ တီႈမိုဝ်းၵေႃႈသမ်ႉ တီႈၶႅၼ်ၵေႃႈသမ်ႉ လူဝ်ႇပိူၼ်ႈမႃးဢဝ်ၶိုၼ်းသၢႆၸႂ် တႃႇတေလႆႈၼႆႉ ဢမ်ႇငၢႆႈငၢႆႈ တႅၵ်ႈပၼ်သၢင်ႈပၼ်လိူတ်ႈၼႆႉ သင်သိင်ႇႁေၵေႃႈ လီလီငၢမ်း သႂ်ႇပၼ်ဢွၵ်ႉသီႇၵျႅၼ်ႇၼႆႉ သင်သိင်ႇႁေ တဵၵ်းပၼ်ႁူဝ်ဢူၵ်းၼႆႉ သင်သိင်ႇ မူၵ်ႉမေႃယွၼ်ႇၶဝ် ႁဵတ်းၵူႈမဵဝ်း ပဝ်ႇပၼ်သူပ်း ပဝ်ႇပၼ်ၶူႈၼင်မၼ်း ပိူၼ်ႈၶိုၼ်းဢဝ်သၢႆၸႂ်ၵူႈဢမ်ႇတၼ်းလႆႈၼၼ်ႉၼႃႇ။ ၼႃႇ ပေႃးႁဵတ်းၼၼ်ၼႆႉ မၼ်းၼင်ႈၼႆႉ တၢႆလိုမ်းၶိင်းလူင်းၵႂႃႇ တႄႉတႄႉဝႃႈဝႃႈ ဢမ်ႇႁူႉဢႃႈ။ မေႃယႃၶဝ် ၶတ်းၸႂ် ၶတ်းၸႂ် မဵတ်ႉယူတ်းယႃပၼ်ၼႆၵေႃႈ ယူႇၵမ်ႈမႃး ၶိုၼ်းထူၺ်ႈၸႂ်မႃး ဝပ်ႉဝပ်ႉ ဢမ်ႇတၢႆၵေႃႈႁဵတ်း ထူၺ်ႈၸႂ်မႃး ဝပ်ႉဝပ်ႉၵေႃႈ ၶိုၼ်းမီး ႁူႉတူဝ် ႁူႉတူဝ်မႃးၵေႃႈ ပိူၼ်ႈၵေႃႈယူတ်းယႃ ၸိုၼ်ႈၶႅၼ်းမႃး မၼ်းၵေႃႈၶိုၼ်းပွၵ်ႈမႃးဝႆႈပိူၼ်ႈ ၸိုဝ်ႈၵႂႃႇဝႆႈၽြႃး ပိူၼ်ႈပွၵ်ႈမႃးမူတ်း မၼ်းဝႆႈပွၵ်ႈမႃးဝႆႈလိုၼ်း ပိူၼ်ႈမႃးၽႅဝ်ယၢင်ႇၵုင်ႇမၼ်းတလေး ႁိုင်ႁိုင်ၼၢၼ်းၼၢၼ်း ၶိုၼ်းၽႅဝ်မႃးတီႈမူႇၸေႊ ၵေႃႈၵႂႃႇလႄႇၵျွင်းယဝ်ႉၵျွင်း ၶုၵ်းသလႆႈၵျွင်းၼႃႇဝႆႉ မႃးၽႅဝ်မူႇၸေႊ ၵေႃႈၵႂႃႇလႄႇၵျွင်းတႂ်ႈၵျွင်းၼိူဝ် ဢၢႆႈၽႅဝ်မႃးတီႈၵျွင်းလွႆတိုင်ၶမ်း တီႈႁဝ်းၸဝ်ႈသုၶမ်းၵႂႃႇယူႇၼၼ်ႉ ၽႅဝ်မႃး မႃးၵၼ်ႇတေႃး ႁဝ်းၵေႃႈ ဢေႃႈ မႄႈဢွၵ်ႇၶမ်းထုၼ်း ယူႇလီမႃးဢေႃႈၼေႃႈ။ ယူႇလီမႃးၶႃႈ ၸဝ်ႈသြႃႇႁဝ်း။ ငိၼ်းၶၢဝ်ႇဝႃႈ မႄႈဢွၵ်ႇႁဝ်း ၵႂႃႇၽႅဝ်မိူင်းထႆးၼႆႉ ပဵၼ်တႄႉပဵၼ်ဝႃႈ သမ်ႉပေႃးတၢႆလိုမ်းၼႆႁႃႉမႃး။ ဝႃႈၼၼ်ၶႃႈ ၸဝ်ႈသြႃႇႁဝ်း ၶႃႈၼႆႉတႄႉ ပေႃးမေႃယႃထႆးၶဝ် ဢမ်ႇၵတ်ႉၶႅၼ်ႇၼႆတႄႉ လူဝ်ႇတၢႆပဵၼ်လုၵ်ႈဢွၼ်ႇထႆးၵူၺ်းဢေႃႈ ဝႃႈတႄႉ လူဝ်ႇတၢႆပဵၼ်ႁင် လူဝ်ႇတၢႆမိူင်းထႆးၵူၺ်းဢေႃႈ ၼႆဝႃႈ။ ၵႂၢမ်းတႆးႁဝ်း တၢင်ႉယၢၼ်ၵူႈပွၵ်ႈၵေႃႈ ၵူၼ်းၼႆႉ ပေႃးဝႃႈတၢႆယဝ်ႉၼႆ ႁဝ်းဢမ်ႇဝႃႈတၢႆဢေႃႈ၊ ႁဝ်းဝႃႈ ၵႂႃႇၵႃႉလိၼ်လႅင်ဢေႃႈ ၼႆဢေႃႈၼေႃႈ။ ၸွင်ႇၸႂ်ႈ။ ဢၢႆႈၼၼ်ႉ ၵႂႃႇၵႃႉလိၼ်လႅင်ဢေႃႈ ဝႃႈၸိူင်ႉၼႆၵေႃႈ ဝႃႈပွင်ႇဝႃႈတၢႆဢေႃႈ။ သမ်ႉ ၸိူဝ်းႁဝ်း ႁမ်ႉလင်ၸီးၶဝ်ဢိတ်းၼၼ်ႉၼႆႉ ပေႃးတၢႆၼႆၼႆႉၵေႃႈ ၵူၼ်းၽၢၼ်ၸိူဝ်းၼႆႉ ပေႃးတၢႆတႄႉ ႁဝ်းသမ်ႉဝႃႈႁိုဝ်ၵေႃႈ ၼႅၼ်ႈၸွၼ်ႈဢေႃႈၼႆၼေႃႈ။ ၸႃႉ ပေႃးၸဝ်ႈၽႃႉၸဝ်ႈၽႆႇၶဝ်တၢႆတႄႉ ပိူၼ်ႈဝႃႈၼွၼ်းၽေးၼႆ၊ ပေႃးမုၼ်ၸဝ်ႈတၢႆ ပိူၼ်ႈဝႃႈလွၼ်ႇၼႆဢေႃႈၼေႃႈ။ ပေႃးၵူၼ်းၽၢၼ်တၢႆၼႆ ဝႃႈႁိုဝ်ၵေႃႈ ၼႅၼ်ႈၸွၼ်ႈဢေႃႈၼႆဢေႃႈ။ သမ်ႉထႅင်ႈဢၼ်ႁဝ်းဝႃႈ ၵႂႃႇမိူင်းထႆးဢေႃႈၼႆၵေႃႈ ပွင်ႇဝႃႈတၢႆဢေႃႈၼႆ ဝႃႈၼၼ်။ မိူဝ်ႈၵူႈပွၵ်ႈၼႆႉ တၢင်းႁဝ်းဝႃႈၸိူင်ႉၼၼ်ၼေႃႈ။ ႁဵတ်းၼၼ် မၼ်းလႆႈပႆၵႂႃႇလူး မိူင်းထႆးၵႂႃႇၵႆၼႆၵေႃႈ မၼ်းၶိုၼ်းပွၵ်ႈမႃးၵေႃႈ မၼ်းႁွင်ႉဝႃႈ ၵႂႃႇမိူင်းထႆးဢေႃႈၼႆၵေႃႈ ပွင်ႇဝႃႈတၢႆဢေႃႈၼႆၵေႃႈၼၼ်။ ဢလူဝ်ႇ တီႈတႆးတႄႉၵေႃႈ မီးမိူင်းထႆးၼမ်ၼႃႇ ၵႂႃႇမိူင်းထႆး ၼၼ်ႉတႄႉ ဢမ်ႇတၢႆၵေႃႈ ၶဝ်ၵေႃႈယူႇႁႃၵိၼ်ႁႃယႅမ်ႉတၢင်းပုၼ်ႉဢေႃႈ။ ၼႆႉ မႄႈဢွၵ်ႇၶမ်းထုၼ်းၼႆႉ ဢူဝ်ႈ ၵိုတ်းၵႃႈၶႃႈ ဢမ်ႇပဵၼ် လုၵ်ႈဢွၼ်ႇထႆးၶႃႈလႃႈ သြႃႇဝုၼ်ႇၶဝ် မေႃယႃၶဝ်ၵတ်ႉလႄႈ ၶႃႈၶိုၼ်းပဵၼ်တူဝ်ပဵၼ်တိၼ်မႃးၶႃႈဢေႃႈၼႆ။ ဢေႃႈ မႄႈဢွၵ်ႇဢိူၺ်း ၸဝ်ႈမီးၵၢင်ၸႂ်ၶႂ်ႈထၢမ်ၶေႃႈၼိုင်ႈဢိူဝ်ႈ။ ၽွင်းမိူဝ်ႈမႄႈဢွၵ်ႇႁဝ်း တၢႆလိုမ်းၶိင်းၵႂႃႇၼၼ်ႉ မႄႈဢွၵ်ႇႁဝ်းႁၼ်သင် ၸဝ်ႈထၢမ်မၼ်းၸိူင်ႉၼႆဢိူဝ်ႈ။ မၼ်းၼၢင်းၼႆႉ တူၵ်းၸႂ်တႄႉတႄႉဝႃႈ ပေႃးဢဝ်မိုဝ်းယိပ်းႁူဝ်ဢူၵ်း ဢလူဝ်းလူဝ်းလူဝ်း ၸဝ်ႈသြႃႇႁဝ်းမႃးထၢမ်ၸိူင်ႉၼႆ ၶႃႈဢမ်ႇႁတ်းလၢတ်ႈၶႃႈ၊ ၶႃႈႁၼ်သင်ၼႆ ၶႃႈဢမ်ႇႁတ်းလၢတ်ႈ ဝႃႈၸိူင်ႉၼႆဝႃႈ။ ႁဵတ်းသင်လႃႇ မႄႈဢွၵ်ႇလၢတ်ႈဢိတ်းၼိုင်ႈ ဢၼ်ႁဝ်းႁၼ်မႃးၼၼ်ႉ ၸဝ်ႈလႆႈၶႂ်ႈႁူႉဢိူဝ်ႈၼႆ။ ဢလူဝ်း ၶႃႈဢမ်ႇႁတ်းလၢတ်ႈ ဢမ်ႇႁတ်းလၢတ်ႈၽႂ်။ ႁဵတ်းသင်ဢမ်ႇႁတ်းလၢတ်ႈလႃႇ မႄႈဢွၵ်ႇၼႆ။ ဢူဝ်း ၵမ်းမႃး ၵူဝ်ပိူၼ်ႈဝႃႈ ၼၢႆးၶမ်းထုၼ်း ၸႂႃးဝႃႈၸႂႃး သမ်ႇဝႃႈသမ်ႇ မႅၼ်ႈဝႃႈမႅၼ်ႈ ၵူဝ်ပိူၼ်ႈဝႃႈၸိူင်ႉၼႆ တီႈၶႃႈ ၶႃႈဢမ်ႇႁတ်းလၢတ်ႈပိူၼ်ႈ။ မႄႈဢွၵ်ႇပဵၼ်ႁိုဝ်ပဵၼ် ႁဝ်းၸဝ်ႈသြႃႇတႄႉ ႁဝ်းၸဝ်ႈသုၶမ်းတႄႉ ႁဝ်းၶႂ်ႈႁူႉတႄႉတႄႉဝႃႈဝႃႈၼႆ။ ၽွင်းမိူဝ်ႈမႄႈဢွၵ်ႇႁဝ်းတၢႆလိုမ်းၶိင်းၵႂႃႇၼၼ်ႉ မၼ်းတေႁၼ်သေမဵဝ်းမဵဝ်း ႁဝ်းလႆႈသွၼ်မႃး ႁဵၼ်းမႃးၼႂ်းလိၵ်ႈႁဝ်းၼႆႉ ၵၢင်ႇၵမ်ႇမၼိမိတ်ႈ ၵတိၼမိတ်ႈ ဢၼ်ဝႃႈၼၼ်ႉ ပေႃးႁဝ်းႁဵၼ်းလိၵ်ႈမႃးတီႈၼႂ်းဝိထီႇမုၵ်ႉၼၼ်ႉၼႆ မၼ်းပႃး ၵူၼ်းႁဝ်းပေႃးတၢႆၵႂႃႇ ၸမ်တၢႆလိုမ်း ၸိူင်ႉၼႆ တၢႆလိုမ်းၶိင်းၵႂႃႇၸိူင်ႉၼႆၼႆ မၼ်းမီးၼမိတ်ႈမၼ်းသေမဵဝ်းမဵဝ်းဢႃႈ။ ၵူၼ်းၼၼ်ႉၼႆႉ ပေႃးၸမ်တေတၢႆ ဢသၼၵၢမ်ႇ ဢသီၼၵၢမ်ႇ ပဵၼ်မႃးၼၼ်ႉၼႆ ႁဝ်းတေလႆႈၵႂႃႇၽႅဝ်ၽဝလႂ်ၼႆ ႁဝ်းႁၼ်ၼမိတ်ႈမၼ်းဢွၼ်တၢင်း ႁၼ်ဢီႈသင်ဢွၼ်တၢင်း ႁၼ်ၼမိတ်ႈ မိူၼ်ၸိူင်ႉႁဝ်းၼွၼ်းသႅပ်ႇပႆၽၼ်ၵႂႃႇၼိုင်ႈၵႅပ်ႉ မိူၼ်ၸိူင်ႉၼၼ် ပဵၼ်ၼမိတ်ႈမၼ်းၼေႃႈ။ ႁဝ်းတေၵႂႃႇပဵၼ်သင် မၢင်ၸိူဝ်းၵေႃႈ ၽၼ်ႁၼ်လႆႈၵႂႃႇ ႁၼ်ႁၢင်ႈႁေႃ တီႈမိူင်းၽီၼၼ်ႉ ၶဝ်လႆႈၵႂႃႇတၢႆပဵၼ်ၶုၼ်ၽီၼၢင်းၽီ။ မၢင်ၸိူဝ်းၵေႃႈ သမ်ႉႁၼ်ႁိူၼ်းၵူၼ်း ႁၼ်တွင်ႉမၼ်း မႄႈမၼ်းၼႆၵေႃႈ လႆႈၵႂႃႇပဵၼ်ၵူၼ်း။ မၢင်ၸိူဝ်းသမ်ႉႁၼ်ၶွၵ်ႈမူၶွၵ်ႈမႃ ၵႂႃႇပဵၼ်တိရိတ်ႉသၢၼ်ႇ။ မၢင်ၸိူဝ်းၵေႃႈ ႁၼ်ႁူၺ်ႈႁၼ်လွႆ လႃႇႁိုၵ်ႉလႃႇႁၵ်း လွင်ႈၸိူဝ်းၼၼ်ႉ ႁၼ်ဢၼ်တူဝ်ဢၼ်ဢဝ် လႆႈၵႂႃႇပဵၼ်ပိတုပိတႃႇ။ မၢင်ၸိူဝ်းသမ်ႉ ၵႂႃႇႁၼ်ၽႆးငရၢႆး မႃငရၢႆး ႁၼ်ၵေႇငရၢႆး ႁၼ်ၵႂႃႇတူၵ်းငရၢႆး ၸိူဝ်းၼၼ်ႉ ဢၼ်ၼႆႉ တေၵႂႃႇတူၵ်းငရၢႆး။ ၼမိတ်ႈၵၼ်ဝႃႈၼၼ်ႉ မၼ်းၼႄမႃးဢွၼ်တၢင်းၼႆၵေႃႈ ၸႂ်ႁဝ်းၸပ်းဢၼ်လႂ်ၵေႃႈ ႁဝ်းၵေႃႈတၢႆၵႂႃႇၽႅဝ်ၽဝၼၼ်ႉၼေႃႈ။ ၸဝ်ႈဝႃႈ မႄႈဢွၵ်ႇႁဝ်း ဢၼ်ႁဝ်းၸဝ်ႈသုၶမ်းၼႆႉ ၶႂ်ႈႁူႉ မႄႈဢွၵ်ႇႁဝ်းပဵၼ်ၸဝ်ႈတႃႇၼၵျွင်းဝႆႉ သမ်ႉလူႇသိမ်ႇၶမ်းလူင်ဝႆႉ ၼႆႉ ၸဝ်ႈတႃႇၼၵျွင်း လူႉႁၢႆ ဢဝ်ဝႃႈ လိုမ်းၶိင်းၵႂႃႇၼႆႉ ၵႂႃႇႁၼ်သင် ႁဝ်းၸဝ်ႈၶႂ်ႈႁူႉတႄႉတႄႉ ႁဝ်းထၢမ်မႄႈဢွၵ်ႇဢိူဝ်ႈ။ ဢေႃႈ ပေႃးၸဝ်ႈသြႃႇႁဝ်းထၢမ်ၼႆၵေႃႈ ၶႃႈမႄႈဢွၵ်ႇႁဝ်းတေလၢတ်ႈၶႃႈ၊ ၶႃႈဢမ်ႇလႅၼ်ၶႃႈ ဢမ်ႇပႅတ်ႉဢမ်ႇလႅၼ်ၶႃႈ ဝႃႈ ဢမ်ႇပၼ်ၵႂၢမ်းဢၼ်ၼႆႉ မၼ်းႁဵတ်းသင်ၵေႃႈ မၼ်းဝႃႈမၼ်းပႅတ်ႉဢမ်ႇလႅၼ်ၼႆ ပွင်ႇဝႃႈမၼ်းလၢတ်ႈသိုဝ်ႈသိုဝ်ႈ ပဵင်းၼင်ႇမၼ်းႁၼ်ၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆ မႄႈဢွၵ်ႇႁဝ်းႁၼ်သင်ၼႆ ၸဝ်ႈၶႂ်ႈႁူႉ မၼ်းထၢမ် ၸဝ်ႈၶႂ်ႈႁူႉတႄႉတႄႉဝႃႈ ဢလူဝ်း ၶႂ်ႈႁူႉဝႃႈ ၶႂ်ႈႁူႉလေႃႈ ၶဝ်ဝႃႈၼႆယူႇ။ တၵႃႇၶဝ်ၸိူဝ်းမႃးထွမ်ႇတြႃးလႃႈ ၼၢႆးၶမ်းထုၼ်း မၼ်းႁၼ်သင် မိူဝ်ႈၸမ် မိူဝ်ႈတၢႆလိုမ်းၵႂႃႇၼၼ်ႉ မၼ်းႁၼ်သင်ၼႆ တၵႃႇၶဝ်ၸိူဝ်းမႃးထွမ်ႇတြႃး ၸွင်ႇၶႂ်ႈႁူႉ။ ၶႂ်ႈႁူႉၶႃႈ။ ၶႂ်ႈႁူႉတေႃႇတႄႉႁႃႉ ၶႂ်ႈႁူႉတႄႉတႄႉႁႃႉ။ ၶႂ်ႈႁူႉတႄႉတႄႉၶႃႈ။ ပေႃးၶႂ်ႈႁူႉတေႃႇတႄႉတႄႉ ႁဝ်းဢမ်ႇလၢတ်ႈ၊ ပေႃးၶႂ်ႈႁူႉတႄႉတႄႉတႄႉ တေလၢတ်ႈ။ ၶႂ်ႈႁူႉတေႃႇတႄႉႁႃႉ ၶႂ်ႈႁူႉတႄႉတႄႉႁႃႉ။ ဢေႃႈ ပေႃးၸဝ်ႈၶႂ်ႈႁူႉၶႃႈ မႄႈဢွၵ်ႇတေလၢတ်ႈၶႃႈ။ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈဝႃႈ ပဵင်းၼင်ႇၶႃႈႁၼ်မၼ်း ၶႃႈတေလၢတ်ႈၼႄၸဝ်ႈသြႃႇ ဢၼ်မၢၼ်ႇမၼ်းၶႃႈ ဝႃႈၸိူင်ႉၼႆဝႃႈႁေ။ ပေႃးလူၼင်ႇမၼ်း သိုပ်ႇပိုၼ်ႉၵႂၢမ်းမၼ်းၸိူင်ႉၼႆတႄႉ ဢၢပ်ႈမၼ်းလႅၼ် ၶဝ်ဝႃႈၼႆၼေႃႈ။ ၸွင်ႇတေလႅၼ်ဝႃႈ ဢၢပ်ႈမၼ်းလႅၼ် မၼ်းဢၢပ်ႈလၢတ်ႈၼႆႉ တေမၢၼ်ႇမႅၼ်ႈမူတ်း။ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ ၶႃႈႁၼ်ၶႃႈဢေႃႈ ဝႃႈ ၶႃႈၽႅဝ်ၵႂႃႇမိူင်းၽီ တႃႇဝတိင်ႇသႃႇပုၼ်ႉ ဝႃႈၼႆဝႃႈ။ ၽႅဝ်ၵႂႃႇမိူင်းၽီ ဝႃႈတူၺ်းလူး။ ဢေႃႈၶႃႈ။ ၽႅဝ်ၵႂႃႇၵႃႈလႂ်။ ၽႅဝ်ၵႂႃႇမိူင်းၽီၶႃႈ။ ၽႅဝ်ၵႂႃႇမိူင်းၽီ။ ဢူဝ်း ၶႃႈသမ်ႉၵႂႃႇႁၼ် ႁေႃလူင် မႂ်ႇမႂ်ႇ ႁေႃလူင်ယႂ်ႇယႂ်ႇလင်ၼိုင်ႈ သမ်ႉၶႂ်ႈငၢႆး ဢၼ်ၶႃႈလူႇသိမ်ႇဝႆႉၵေႃႈ ငၢႆးငၢႆး ၵူၺ်းၵႃႈ သမ်ႉမိူၼ် သမ်ႉႁၢင်ႈလီႁဵတ်းၼၼ်ႉ ၶႃႈၵေႃႈယူႇၵႆ ႁဵၼ်းလွမ် ႁဵၼ်းတူၺ်း မၼ်းသုင်ဝႃႈသုင် ႁၢင်ႈလီဝႃႈႁၢင်ႈလီ ပေႃးႁိုဝ်သင်ဝၢင်းဢႃႈ ၸဝ်ႈသြႃႇၼႆဝႃႈ ဢၢပ်ႈၵျေႃႇၸႂ်ၼႃႇ သဵင်ႁိင်ႇဢွၼ်ႇၵေႃႈ မေႃႈၶိင်းၶွင်ၶိင်းၶွင် ဢၼ်ပႂ်ႉႁေႃၸိူဝ်းၼၼ်ႉၵေႃႈ မႃးၸူးတီႈၶႃႈ ႁွင်ႉၶႃႈဝႃႈ ၼၢႆးၶမ်းထုၼ်း ၼႆႉပဵၼ်ႁေႃမႂ်းဢိူဝ်ႈ ၼႆဝႃႈၼႆ ပၼ်မၼ်းဝႃႈ ၼႆႉပဵၼ်ႁေႃမႂ်းဢိူဝ်ႈၼႃႈ ၶဝ်ႈမႃးတူၺ်းၶႃႈလႄႈ ၼႆမၼ်းဝႃႈ ၵေႃႈပႆႇၶႂ်ႈၶဝ်ႈ ၼႆဝႃႈ။ မၼ်းဝႃႈ မၼ်းပႆႇၶႂ်ႈၶဝ်ႈဢႃႈ ၵေႃႈလႆႈလွမ်တူၺ်းတၢင်းၼွၵ်ႈလီလီၵွၼ်ႇ လွမ်တူၺ်းတၢင်းၼွၵ်ႈ လူဝ်ႇမၼ်းၵႅၼ်ႇႁၢင်ႈလီၼႃႇ ၸဝ်ႈသြႃႇဝႃႈ ၶႃႈၸုၵ်းဢေႃႈ ၶႃႈၶိုၼ်းတူၺ်းၶိုၼ်းတူဝ်ၶႃႈၼႆႉ ႁဵတ်းသင်တူဝ်ၶႃႈမၼ်းပဵၼ်တူဝ်ယႂ်ႇ ဝႃႈၸိူင်ႉၼႆဝႃႈ။ ယႂ်ႇတၢၼ်ႇႁိုဝ်လႃႇ ဢူဝ်း ယႂ်ႇပူၼ်ႉပၢႆမႆႉႁူင်းမႆႉႁႆးဢိူဝ်ႈဝႃႈ တူဝ်ၶႃႈ တူဝ်ယႂ်ႇ တူဝ်ယႂ်ႇၼႆဝႃႈ ၼေႃႈ ႁူဝ်ၶဝ်ႇၶႃႈၼႆႉ ၵႃႈထၢင်ႇပူၼ်ႉမႆႉႁူင်းမႆႉႁႆးၼႆဝႃႈ ယႂ်ႇၸိူင်ႉၼၼ်ႁႃႉ ဢူဝ်း ယႂ်ႇၶႃႈဢိူဝ်ႈၼႆဝႃႈ ပွတ်းတႂ်ႈလႄႈၶႃႈ ပွတ်းၼိူဝ်ၶႃႈၼႆႉ ၶႃႈဢမ်ႇႁၼ်ၼႃႇ ၶႃႈတူၺ်းၶိုၼ်းလူင်းပွတ်းတႂ်ႈၶႃႈၼႆႉ တူဝ်ၶႃႈႁႅင်းပႅပ်ႈယႂ်ႇၸွင်ႇၸႂ်ႈၼႃႇ။ ဢေႃႈ ၸႂ်ႈလွင်ႈမႄႈႁဝ်းၵေႃႈ ပဵၼ်ႁၢင်ႈတူဝ်ၽီဝႆႉဢိူဝ်ႈၼၼ်ႉ ၵမ်ႇမသယုၵ်ႉႁဝ်းၵေႃႈ ပဵၼ်ႁၢင်ႈၽီဝႆႉဢိူဝ်ႈ။ ဢေႃႈ ဝႃႈၼၼ်ၶႃႈၼေႃႈ။ လိၼ်ဢၼ်ၶႃႈယဵပ်ႇၼၼ်ႉ ၸဝ်ႈသြႃႇ မၼ်းဢမ်ႇၸႂ်ႈလိၼ်လူင်ဝႃႈ မၼ်းပဵၼ်သၢႆးၶမ်းဢိူဝ်ႈၼႆဝႃႈ ပဵၼ်ၽွင်ၶမ်းမူတ်းမူတ်းဝႃႈ မၼ်းယဵပ်ႇဝႆႉၼၼ်ႉ။ မိူင်းၽီတႃႇဝတိင်ႇသႃႇၼႆႉၵေႃႈ ၼႂ်းလိၵ်ႈၵေႃႈဝႃႈ မၼ်းမီးၼိူဝ်ပၢႆလွႆသဝ်မိူင်းႁေလႄႈ မၼ်းသိူဝ်ႇဝႆႉသၢႆးၶမ်း ဝႃႈၸိူင်ႉၼႆ ၼႂ်းလိၵ်ႈၵေႃႈဝႃႈၸိူင်ႉၼႆ။ တႄႇဝႃႈ မၼ်းၼၢင်းၽႅဝ်ၵႂႃႇမိူင်းၽီ လိူဝ်သေၼႆႉ မၼ်းသမ်ႉဝႃႈ ဢၼ်ၶႃႈတိုဝ်းဝႆႉ သွၵ်းတိၼ်ဢူတ်ႇၶႃႈၼၼ်ႉၼႃႇ မၼ်းၵဵတ်ႇႁိုဝ်ႁၢင်ႈလီၵေႃႈ ဢမ်ႇႁူႉဝႃႈ ၼေႃႈ ပဵၼ်သွၵ်းတိၼ်ၶမ်း သၢပ်ႇၶမ်း မွၼ်ႇသႂ်ႇ သမ်ႉဢဝ်သႅင်လႅင်ဢွၼ်ႇၶႃႈ ပႆ ပၢႆဢွၼ်ႇၵေႃႈ မွင်းၵေႃႈငွင်ႈႁေ တၢင်းသူၼ်ႈဢွၼ်ႇၵေႃႈ မၼ်းႁဵတ်းႁိုဝ်ႁၢင်ႈလီၵေႃႈ ဢမ်ႇႁူႉၼႆဝႃႈ။ ဢလူဝ်း သွၵ်းတိၼ်ၼၼ်ႉ မဵဝ်းၼၼ်ႉ မိူင်းၵူၼ်းၼႆႉ ဢမ်ႇမီးၶႃႈလႆႈတိုဝ်းၼၼ်ႉ ၽူႈဢူတ်းယုမ်ႇယုမ်ႇၶႃႈ ၸဝ်ႈသြႃႇ ဝႃႈၸိူင်ႉၼႆဝႃႈ။ ဢလူဝ်း မႄႈဢွၵ်ႇၶမ်းထုၼ်းၼႆႉ မၼ်းသမ်ႉဝႃႇသၼႃႇ သိုဝ်ႉၶႅပ်းတိၼ်မႂ်ႇၼႃႇႁေ သိုဝ်ႉႁင် ဢလူဝ်း ၶႅပ်းတိၼ်မႂ်ႇၼႆႉ ၵႃႈႁိူၼ်းသိုဝ်ႉဝႆႉၼမ်ၼမ် ပေႃးဢၼ်ၼႆႉ ပေႃးမႃးသိုဝ်ႉတိုဝ်း သိုဝ်ႉတိုဝ်း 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 ၶပ်းဝႆႉ ဢလူဝ်း ၶႅပ်းတိၼ်တေမီး 60-70 ၵူႈဢိူဝ်ႈ။ ဢလူဝ်း သွၵ်းတိၼ် တွပ်ႉၽၼႃႇ တွပ်ႉၽၼီႇ တွပ်ႉၽၼႆႉ တွပ်ႉၽၼွတ်ႈၵေႃႈ ဢလူဝ်း မီးယူႇၵူႈမဵဝ်း။ ဢၼ်ပေႃးသုင်ၵေႃႈမီး ဢၼ်သုင်သုင်ၵေႃႈမီး ဢၼ်သုင် 1 ၶိုပ်ႈ ၸိူဝ်းၼၼ်ႉၵေႃႈမီးယူႇ။ မၼ်းၵေႃႈလူဝ်ႇသၢႆၽွၼ်းၼႃႇ ၵေႃႈမီးၼၼ်ႉၼႃႇၼေႃႈ။ ၼႆႉ မႄႈဢွၵ်ႇၶမ်းထုၼ်းၼႆႉ ၼႆလႄႈဝႃႈ မၼ်းၼၢင်းတၢႆလိုမ်းၵႂႃႇသေတႃႉၵေႃႈ ၵၢမ်ႇမၼ်းၼႃႇ မီးၵတိၼမိၵ်ႈမၼ်းၼၼ်ႉၼႆႉ မၼ်းၵေႃႈၽႅဝ်မိူင်းၽီတႄႉၼႃႇ ၽႅဝ်ၵႂႃႇလႄႈ မိူင်းၽီၶႃႈ။ ၵႂၢမ်းတႆးႁဝ်းၵေႃႈဝႃႈ ၼေႃႈ မိူင်းၽီၵမ်ႉတၢင်းလူႇၼႆလူး ဝႃႈၵႆႉ မိူင်းၽီၵမ်ႉတၢင်းလူႇၶႃႈ။ တီႈယူႇၵမ်ႉႁူဝ်ၸႂ် မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ်ၼႆႉ ႁဝ်းႁဵတ်းတၢင်းလူႇတၢင်းတၢၼ်းၼႆႉတႄႉ မၼ်းၽွၼ်းလီမၼ်း ၼေႃႈ ထမ်ႇမေႃး ပႃႇပေႇတိ သုၵတိင်ႇၼႆႉ ပေႃးႁဵတ်းၵၢၼ်တၢင်းလီၼႆႉတႄႉ မၼ်းဢဝ်ႁွတ်ႈထိုင်လႆႈ သုၵတိ မိူင်းၵူၼ်းလီ မိူင်းၽီမျၢတ်ႈဢႃႈ။ ၼၼ်ႉပဵၼ်လၵ်းထၢၼ်သၢၵ်ႈသေႇဢႃႈ။ မိူၼ်ၸိူင်ႉသထေးလူင်ၼၼ်ႇတိယ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ႁဵတ်းၵျွင်းႁႂ်ႈလူႇၵေႃႈ တူဝ်မၼ်းၸဝ်ႈပႆႇတၢႆ ႁၢင်ႈႁွင်ၼႆႉ မိူဝ်းၽုတ်းပေႃႇတီႈမိူင်းၽီပုၼ်ႉၼေႃႈ။ ၸဝ်ႈမွၵ်ႉၵလၢၼ်ႇၵႂႃႇႁၼ်မႃး ၶိုၼ်းမႃးထၢမ်ၽြႃးပဵၼ်ၸဝ်ႈ ဢႃႈ ၸဝ်ႈတႃႇၼ တမ်ႈပႆႇတၢႆ ႁၢင်ႈႁေႃၵူၼ်းလူင်ၼႆႉ မိူဝ်းၽုတ်းပေႃႇမိူင်းၽီၼၼ်ႉ ၸွင်ႇၸႂ်ႈလႆႈၶႃႈ ၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈ ၶိုၼ်းတွပ်ႇပၼ်ၸဝ်ႈမႃႇမွၵ်ႉၵလၢၼ်ႇဝႃႈ သုတိဝႃႈ မႂ်းၸဝ်ႈ ပေႃးၵႂႃႇႁၼ်မႃးဢဝ်လူး ၽီၶဝ်ၸိူဝ်းၼၼ်ႉ ပေႃးဝႃႈပဵၼ်ႁေႃၼၼ်ႇတိယၼႆ ဢမ်ႇၸႂ်ႈႁိုဝ်လႃႇ ဝႃႈၸိူင်ႉၼႆၵေႃႈ ၸင်ႇဝႃႈ ၵူၼ်းၼၼ်ႉၼႃႇ ႁဝ်းပႆႇတၢႆၵေႃႈ ႁၢင်ႈႁေႃၼႆႉ မၼ်းမိူဝ်းၽုတ်းပေႃႇမိူင်းၽီယဝ်ႉ။ ဢၼ်ၼႆႉ တၵႃႇႁဝ်းၶဝ် ၸွင်ႇယုမ်ႇမႃး ဢမ်ႇယုမ်ႇမႃး။ ယုမ်ႇၶႃႈ။ ၼႆႉ ၸိူဝ်းလႆႈမႃး ပွၵ်ႈ လွႆၵျွင်းသိမ်ႇႁိူင်းၼေႃႈ၊ လွႆၵျွင်းသိမ်ႇႁိူင်း ၸဝ်ႈယုင်းၶဝ် လွႆၵျွင်းသိမ်ႇႁိူင်း ႁၢၼ်ႇၼုၶဝ် လႆႈလူႇတၢၼ်းသိမ်ႇ တၵႃႇႁဝ်းၶဝ် တီႈၸမ်တီႈၵႆ လႆႈမႃးႁူမ်ႈလူႇတၢၼ်းသိမ်ႇၼႆၵေႃႈ ဢၼ်ၼႆႉၵေႃႈ ႁဝ်းယုမ်ႇလႃႈ မၼ်းမိူဝ်းၽုတ်းပေႃႇမိူင်းၽီပုၼ်ႉဢဝ်ၼႆႉ ၸွင်ႇယုမ်ႇမႃး ဢမ်ႇယုမ်ႇမႃး။ ယုမ်ႇၶႃႈ။ သႃႇထု ႁႂ်ႈသၢမ်ၵမ်းၼႆ။ သႃႇထု သႃႇထု သႃႇထု။ တူၺ်းဢဝ်လၵ်းထၢၼ်သၢၵ်ႈသေႇ မႄႈဢွၵ်ႇၶမ်းထုၼ်းၼႆႉလႃႈ။ ပေႃးႁဵတ်းၵၢၼ်တၢင်းလီၼႆႉ ၼႆၸမ်တေ လူႉႁၢႆတၢႆၶွႆႈမႃးၼႆ ၼမိၵ်ႈၼႆႉၵေႃႈ လီလီငၢမ်းငၢမ်းၼႆႉ ပဵၼ်မႃး။ မိူင်းၽီၵမ်ႉတၢင်းလူႇၼႆႉ ၸဝ်ႈသၢင်ႇထဝ်ႈလူင် လူင်ပၢင်ႇ လုၵ်ႈၸၢႆးၸဝ်ႈ ၸိုဝ်ႈဝႃႈ သေႃးၼမထေႇ။ ပေႃႈမၼ်းၼႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ၼၼ်ႉၼႆႉ ႁႃလဵင်ႉၶဝ်ပီႈၼွင်ႉ ႁႃလဵင်ႉၼႃႈႁိူၼ်းၶဝ်ၼႆႉ ၵၢၼ်ဢူႈၶဝ်ႁဵတ်းၵၢၼ်ၼၼ်ႉ သမ်ႉပဵၼ်ၵၢၼ်လၢတ်ႈထိူၼ်ႇမူးသိူဝ်း ႁႃလမ်းယိုဝ်းၵိၼ် တိူင်ၵၢင်ငီးၽၢၼ်းႁႂ်ႈၼႆႉ တေႃႇၸူဝ်ႈမၼ်းၼႃႇ။ လုၵ်ႈၸၢႆးၼႆႉ ဢမ်ႇၶႂ်ႈႁဵတ်းၵေႃႈ ပၢႆႈမႃးႁဵတ်းရႁၢၼ်း မႃးပဵၼ်ရႁၢၼ်းတႃႇ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၵၼ်။ လုၵ်ႈၸၢႆးၼၼ်ႉ ဝူၼ်ႉဝႃႈ ဢေႃႈ ပေႃႈမၼ်းၼႆႉၵေႃႈ ဢႃႇယုၵေႃႈထဝ်ႈမႃး ဢမ်ႇမီးႁႅင်း ၵႂႃႇလိုပ်ႈၵႂႃႇလမ်းတူဝ်ထိူၼ်ႇဢဝ် မၼ်းၸမ်တေတၢႆ ပေႃးဝႃႈၶွတ်ႇယွတ်ႈသုတ်းမၼ်းၼႆႉ လူဝ်ႇႁႂ်ႈမၼ်းပဵၼ်ၵၢၼ်လီၼႆ လုၵ်ႈၸၢႆးၵႂႃႇႁွင်ႉမၼ်းမႃးတီႈၵျွင်းၼႆႉ မႃးၼုင်ႈပၼ်ၸဝ်ႈသၢင်ႇလူင် မႃးၼုင်ႈပၼ်ႁင် မႃးႁဵတ်းပၼ်ၸဝ်ႈသၢင်ႇလူင်ၼႆၵေႃႈ ႁႂ်ႈပဵၼ်ၵုသူဝ်ႇ။ ဢမ်ႇႁဵတ်းၵၢၼ်တြႃးလႄႈၵေႃႈ ပတ်းၵၢၼ်ပတ်းၵျွင်းလႄႈ လၢႆႈမွင်ႇဝၼ်းၼမ်ႉၽြႃးၵူႈဝၼ်းလႄႈၼႆ သွၼ်ဝႆႈၽြႃးဢေႇ ပတ်းၵၢၼ်ပတ်းၵျွင်း ႁဵတ်းဝေႇယႃႇဝိတ်ႉသ ပတ်းမႂ်မႆႉမႂ်တွၵ်ႇ ၼႂ်းၵႂၢင်ႈၵျွင်း ပဵၼ်ၵုသူဝ်ႇ ဢူႈမၼ်းၼႃႇ။ ထိုင်တီႈမၼ်း ၸမ်တေတၢႆမႃး ၸမ်တေတၢႆမႃးယဝ်ႉၼႆၸိုင် ၵူၼ်းႁဝ်း ပေႃးၸမ်တေတၢႆ ၶႂ်ႈလပ်းလႄး လပ်းလႄး လပ်းမိင်း လပ်းမိင်းၼၼ်ႉ ႁူႉတူဝ်ၶိုင်ႈ ႁူႉတူဝ်ၶိုင်ႈၼၼ်ႉၼႆ ၼမိၵ်ႈၼႆႉ ပေႃႇမႃး တၵႃႇႁဝ်းၶဝ် ၵမ်ႇမၼမိၵ်ႈ ၵတိၼမိၵ်ႈ ၵတိၼမိၵ်ႈၼႆႉ ႁဝ်းတေ ၵတိႁဝ်းတေလႆႈၵႂႃႇၽႅဝ်ၵႂႃႇ မၼ်းပေႃႇမႃး။ ၸဝ်ႈသၢင်ႇလူင်ၼႆႉ သမ်ႉၼွၼ်းၼႂ်းၵျွင်းၼႆႉၵေႃႈ မၼ်းႁၼ်ဢီႈသင်မႃးၼႆ ႁၼ်မႃငရၢႆးလူင် မႃးပႂ်ႉႁိမ်းၽၵ်းတူဝႃႈ။ ႁၼ်ဢီႈသင်မႃး။ ႁၼ်မႃငရၢႆးလူင် မႃးပႂ်ႉႁိမ်းၽၵ်းတူ သႅတ်ႉ ၼႆႉ မၼ်းလိုပ်ႈမၢင် ႁိူၺ်း ၸဝ်ႈသၢင်ႇၵေႃႈ ၸဝ်ႈသၢင်ႇၶဝ်ဝႃႈ ၸဝ်ႈသၢင်ႇလူင် ႁဵတ်းသင်ၵၢင်ၶိုၼ်း ႁွင်ႉသိုဝ်ႈသိုဝ်ႈသတ်းသတ်း။ မႃလူင်ဢိူၺ်း မႃးမီးၽၵ်းတူ လိုပ်ႈပၼ်လႄႈ ဢလူဝ်ႇ သူပ်းၵေႃႈ ပေႃးဢွၵ်ႇၽႆးဢိူဝ်ႈ တူဝ်ၼႆႉ ပေႃးထၢၼ်ႇၵႂၢႆးဢိူဝ်ႈ ၼႆဝႃႈ ၵဝ်ၵူဝ်ၼႃႇ လိုပ်ႈပၼ်လႄႈ။ ၸဝ်ႈသၢင်ႇ ၸဝ်ႈသၢင်ႇၶႃႈ မၼ်းမီးႁၢင်ႈၼႆ မီးဢိူဝ်ႈ ၼႆ ဢႃႈပၢၵ်ႇတေႃႇၵဝ်လူၺ်ႈ ၼႆဝႃႈ။ ၼမိၵ်ႈၼႆႉၼႃႇ ၶွင်မၼ်းယၢမ်ႈႁဵတ်းလၢတ်ႈထိုင် မိူဝ်ႈသိုဝ်ႈႁႃလမ်းယိင်း ထိုင်ၵၢင်ၺိၽၢၼ်း ဢူၺ်း တီႈၼၼ်ႈၵေႃႈ ၶႃႈတူဝ်တႃႇၸႂ်ပိူၼ်ႈတၢႆၼႆၵေႃႈ မၼ်းၼႆႉ လူဝ်ႇၵႂႃႇတူၵ်းငရၢႆးဢႃႈ။ ပေႃးတၢႆၵေႃႈ ႁၼ်မႃၼႆ မၼ်းလူဝ်ႇၵႂႃႇတူၵ်းငရၢႆးဢႃႈ။ လူဝ်ႇၵႂႃႇၵႃႈလႂ်။ မၼ်းၵေႃႈႁွင်ႉ လိုပ်ႈပႅတ်ႈမႃလႄႈ ၵဝ်ၵူဝ်ဢိူဝ်ႈ။ မၼ်းၵေႃႈဢမ်ႇၸၢင်ႈၸႂ်ယႂ်ႇ ၽႂ်ႁွင်ႉလုၵ်ႈၸၢႆးမၼ်းၼႃႇ။ သေႃးၼႃႉ လုၵ်ႈဢိူၺ် သေႃးၼႃႉ မႃးလိုပ်ႈမႃလႄႈ သေႃးၼႃႉဢိူၺ်း ႁွင်ႉ။ လုၵ်ႈၸၢႆးမီးၵႆၵေႃႈ ႁႂ်ႈမႃးဢဝ်ႁူတိပ်ႉႁႂ်ႈငိၼ်း ဢေႃႈ ၼႆႉပဵၼ်ပေႃႈၵဝ်ႁွင်ႉၼႆ။ လုၵ်ႈၸၢႆးၵေႃႈ ၽႅဝ်မႃးတီႈႁိမ်း ပေႃႈၼၼ်ႉ ပဵၼ်ၸဝ်ႈသၢင်ႇလူင်ၼၼ်ႉ။ သၢင်ႇလူင် ပဵၼ်ႁိုဝ်။ လုၵ်ႈဢိူၺ် လိုပ်ႈပၼ်မႃၼႆ ၵဝ်ၵူဝ်ၼႃႇမႂ်း ၵဝ်ပေႃးၶႂ်ႈသၼ်ႇၼၼ်ႉၼႆႉ လီၵူဝ် လီၵူဝ်။ လုၵ်ႈၸၢႆးပဵၼ်ရႁၼ်းတႃႇၵေႃႈႁၼ် ဢေႃႈ ၼႆႉပဵၼ်ၼမိၵ်ႈဢူႈႁဝ်းဢမ်ႇလီ။ ၵဝ်သမ်ႉပဵၼ်လုၵ်ႈၸၢႆးမၼ်း ၵဝ်သမ်ႉပဵၼ်ၸဝ်ႈရႁၼ်းတႃႇ။ ဢူႈႁဝ်းတင်းၵေႃႉ ၼေႃႈ ဢူႈႁဝ်းတင်းၵေႃႉ လုၵ်ႈပဵၼ်ရႁၼ်းတႃႇလႄႈ ဢူႈမၼ်းတၢႆသမ်ႉၵႂႃႇႁွတ်ႈငရၢႆးၼႆႉ သရေႇလုၵ်ႈလူႉၼႃႇ။ ၼင်ႇႁိုဝ်ဢူႈၵဝ်တေဢမ်ႇႁွတ်ႈငရၢႆး ၵဝ်တေမီးလၢႆႈပၼ်ၽီလႃႇမၼ်းၵႂႃႇ ဝႃႈၸိူင်ႉၼႆဝႃႈ။ ၼႃႇ တေလၢႆႈပၼ် လၢႆႈဝႆႉဝၢင်းၸႂ်မၼ်း ဝႃႈၸိူင်ႉၼႆဢႃႈ။ တေလၢႆႈပၼ်သင်ၵေႃႈ မၼ်းၸမ်တေတၢႆဢႃႈ ထူၺ်ႈၸႂ်ဢွၵ်ႇ ႁုတ်ႇၶိုၼ်ႈ ႁုတ်ႇၶိုၼ်ႈ ၸိူင်ႉၼၼ်ၼႃႇ။ လိုပ်ႈမႃလႄႈ လိုပ်ႈပႅတ်ႈလႄႈ မႃ ၼႆ တီႈၼႆႈၵေႃႈ လုၵ်ႈၸၢႆး ၸဝ်ႈသၢင်ႇဢွၼ်ႇၶဝ် ၵႂႃႇပိတ်းမွၵ်ႇႁႂ်ႈသႂ်ႇၼႂ်းပၢၼ်ႉၼႂ်းၽိူၼ်မႃးလူး။ ၸဝ်ႈသၢင်ႇၵႂႃႇပိတ်းမွၵ်ႇၼႂ်းဝၢင်းၵျွင်း ႁႂ်ႈသႂ်ႇမႃးၼႂ်းပၢၼ်ႉၼႂ်းၽိူၼ်ၼႆႉ ဢဝ်မႃးတၢင်ႇၼိူဝ်ဢူၵ်း ၸဝ်ႈသၢင်ႇလူင်ၼၼ်ႉ။ သၢင်ႇလူင် ယိပ်းပၢၼ်ႉမွၵ်ႇလႄႈ ၶၢဝ်းၼႆႉပဵၼ်ၶၢဝ်းႁဝ်း လူႇမွၵ်ႇၼမ်ႉၾႆးတဵၼ်းၽြႃးပဵၼ်ၸဝ်ႈဢေႃႈ ၼႆ ၸႂ်ႉမၼ်းလူႇမွၵ်ႇၼမ်ႉၾႆးတဵၼ်း ၸႂ်ႉမၼ်းႁဵတ်းသင်။ ဝႃႈလႄႈ ဝႃႈလႄႈ ႁဝ်းဢွၼ်ၵၼ်ဝႃႈၵႂၢမ်းလူႇမွၵ်ႇၼမ်ႉၾႆးတဵၼ်း ဢဝ်ၸႂ်ဝူၼ်ႉထိုင်တီႈၽြႃးပဵၼ်ၸဝ်ႈလႄႈ ၼႆ။ ၵဝ်ၵူဝ်မႃ ဢလူဝ်း မႃၵေႃႈပွႆႇယူႇႁင်းမၼ်းလႄႈ ပေႃႈဢိူၺ်း ၼႆႉ ဝႃႈ ႁဝ်းဝႃႈ ဢေႃးၵႃႇသၼႃႇ ဝႃႈ ဢေႃးၵႃႇသ ဢေႃးၵႃႇသ ၼၼ်ႉလႄႈ မၼ်းၵေႃႈဝႃႈ ဢေႃးၵႃႇသ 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 မယံ ၽၼ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ ဢိမင်ႇ ဢုတကံ ပုပ်ႉပင်ႇ ဢၵ်ႉၵိတိပင်ႇ ပုတ်ႉထသ်သ ဝႃႇ ထမ်ႇမသ်သ ဝႃႇ သင်ႇၶသ်သ ဝႃႇ တေႇမ ပူႇၸေႇမ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု တုတိယမ်ပိ တတိယမ်ပိ ၼႆ ဝႃႈၵႂၢမ်းလူႇမွၵ်ႇဢႃႈ။ လုၵ်ႈၸၢႆးဢွၼ်ဝႃႈ ၽိူဝ်ႇဝႃႈၵႂၢမ်းလူႇမွၵ်ႇၸိူဝ်းၼႆႉ ပွင်ႇဝႃႈ ၸႂ်မၼ်းၼႆႉ မၼ်းမႃးပဵၼ်ၸႂ်ၵုသူဝ်ႇၼႆႉ ပဵၼ်ၸႂ်သင်။ မိူဝ်ႈႁၼ်မႃၸိူဝ်းၼၼ်ႉၼႆႉ ၸႂ်ပဵၼ်ဢၵုသူဝ်ႇ ပေႃးတၢႆၸွမ်းၸႂ်ဢၵုသူဝ်ႇတႄႉ မၼ်းလူဝ်ႇၵႂႃႇတၢင်းတႂ်ႈၵူၺ်း။ ဢထမေႃး ၼိရယင်ႇ ယၼ်ႇတိ ၼႆႉ ပေႃးတၢႆၸွမ်းဢၵုသူဝ်ႇၼႆႉ လူဝ်ႇၵႂႃႇတၢင်းတႂ်ႈ။ လႄႈၵေႃႈ မၼ်းမႃးလူႇမွၵ်ႇလုၵ်ႈၸၢႆးမၼ်း မေႃလၢႆႈပၼ်ၽီလႃႇမၼ်းၼႃႇ မေႃလၢႆႈပၼ်ၼမ်ႉၸႂ်သဵၼ်ႈတၢင်းမၼ်းၼႆႉ ပေႃးမႃးလူႇမွၵ်ႇႁႂ်ႈၼႃႇ လူႇမွၵ်ႇႁႂ်ႈၵၼ်ႇတေႃးၽြႃးပဵၼ်ၸဝ်ႈ ယဝ်ႉတူဝ်ႈလီငၢမ်းဢေႃႈၼႆ မႃဢၼ်ၼၼ်ႉႁၢႆပႅတ်ႈယဝ်ႉၵေႃႈမႆႈ ယင်းႁၢႆပႅတ်ႈ။ မႃၼၼ်ႉႁၢႆပႅတ်ႈ ၼႂ်းၶုၼ်ၽီၼၢင်းၽီၶဝ်ၼႆႉ လူင်းမႃး မႃးလေႃးယထႃးၼႆႉ ႁူၵ်းသိူင်း လူင်းမႃး လူင်းမႃးယထႃးၼႆႉ လူင်းမႃးႁူၵ်းၸုမ်း လၢႆၸုမ်း လၢႆၸုမ်း ႁူၵ်းၸုမ်းၼေႃႈ။ ၸုမ်းလႂ်ၵေႃႈ မႃးၶႃႈလႄႈ မႃးၶိုၼ်ႈလေႃႉဢဝ်ၶႃႈလႄႈ မႃးၶႃႈလႄႈ မိူင်းႁဝ်းၼႆႉ ၵဵဝ်ႇၶႃႈ ႁွင်ႉမၼ်းဢွၵ်ႇဝၵ်ႉဝႃႈ။ ၸဝ်ႈသၢင်ႇလူင်ၼႆႉၵေႃႈ တူၺ်းႁၼ်ၶုၼ်ၽီၼၢင်းၽီၸိူဝ်းၼၼ်ႉ မႃးႁွင်ႉမၼ်း ၼၢင်းၵေႃႈယုမ်ႉမႃး။ မိူဝ်ႈႁၼ်မႃၼၼ်ႉတႄႉ ၼၢင်းၼႆႉ ၵူဝ်ၵူဝ်ႁေႁေ။ ၵေႃႈႁၼ်ၶုၼ်ၽီၼၢင်းၽီၶဝ်မႃးပၢင်းမၼ်းၼႆႉ ၼၢင်းၼႆႉယုမ်ႉႁေၵေႃႈ ၼေႃႈ မၼ်းဢဝ်ၸႂ်ၵေႃႈယိူင်းၸူးဢႃႈ ၵေႃႈယၢမ်ႈငိၼ်း ၸဝ်ႈၸၢင်းၶဝ် ၸဝ်ႈသြႃႇၶဝ် ႁေႃးတြႃးတႄႉၵေႃႈ မိူင်းၽီတုၵ်ႉသီႇတႃႇၼႆႉ မၼ်းမီးၽြႃးဢလွင်းၶဝ်ယူႇဝႆႉ၊ ၽြႃးဢလွင်းမိတ်ႈတေမီးတီႈမိူင်းၼၼ်ႉ။ သမ်ႉၸဝ်ႈရႁၢၼ်း ၸိူဝ်းဢၼ်လွၼ်ႉၵႂႃႇ ဢၼ်မေႃႁေႃးတြႃးၵေႃႈ ၵႂႃႇမီးမိူင်းပုၼ်ႉဝႃႈႁေ ၵဝ်လႆႈၶႂ်ႈမိူဝ်းထွမ်ႇတြႃးမိူင်းၽီ ၵဝ်တေမိူဝ်းတီႈမိူင်းၽီတုၵ်ႉသီႇတႃႇ မၼ်းဝႃႈၸိူင်ႉၼႆ။ မၼ်းၶိုၼ်းမိုၼ်းတႃမႃးႁႂ်ႈလၢတ်ႈၼႄလုၵ်ႈၸၢႆးမၼ်း သေႃးၼၼႆႉ လၢတ်ႈဝႃႈၸိူင်ႉႁိုဝ်ၼႆ သေႃးၼဢိူၺ် သေႃးၼ မႄႈမႂ်ႇသူမႃးႁွင်ႉၵဝ်ၼမ်ၼႄႇၼွင်ႉ ဝႃႈၼႆဝႃႈႁေ။ ဢီႈသင်မႂ်ႇ ၼၢင်းၽီၶဝ်ၼႆႉ မႃးႁွင်ႉပဵၼ်မႄႈမႂ်ႇၼႆၼေႃႈ၊ မႄႈမႂ်ႇသူမႃးႁွင်ႉၵဝ်ၼမ်ၼႄႇၼွင်ႉ ၵဝ်တေၵႂႃႇၵွၼ်ႇၼႃႈၼႆ ႁဵတ်းၼႆ ဢဝ်ၸဝ်ႈလွၼ်ႉၵႂႃႇယဝ်ႉ။ ၵႂႃႇၽႅဝ်မိူင်းၽီတုၵ်ႉသီႇတႃႇ ပိူၼ်ႈၵေႃႈယိူင်းဢၢၼ်းမၼ်း ၶႂ်ႈမိူဝ်းထွမ်ႇတြႃးတီႈမိူင်းၽီဝႃႈၼႃႇ။ ၵူၼ်းႁဝ်းႁဵတ်းၵၢၼ်လီၼႆႉ ပေႃးႁွတ်ႈထိုင်သုၵတိမိူင်းၽီ ႁဝ်းထွမ်ႇတြႃးၼႆႉ ယႃႇပေၶၢၼ်ႉတၵႃႇႁဝ်းၶဝ် ယႃႇပေႁဵတ်းသင်။ ၵမ်ႈၽွင်ႈၼႆႉ မႃးထွမ်ႇတြႃး ၵူဝ်တြႃးယၢဝ်းမိူဝ်း ႁဵတ်းၼႆပၢႆႈႁဵတ်းဢွင်ႇထွမ်ႇ။ ပေႃးဢမ်ႇပိုၵ်းထွမ်ႇ မႂ်းၵႂႃႇၽႅဝ်မိူင်းၽီၼႆႉ ၶႂ်ႈၵႂႃႇထွမ်ႇတြႃးၵေႃႈ ဢမ်ႇၸၢင်ႈလႆႈတြႃး ၶိုၼ်းမေႃယႃႇတူၵ်းမႃး။ ၸင်ႇဝႃႈ ၵၢၼ်ၵမ်ႇမၼမိတ်ႈ ၵတိၼမိတ်ႈၼႃႇ ၵူၼ်းႁဝ်းၼႆႉ ႁဝ်းလူဝ်ႇၶုၵ်းၸႂ်လႆႈ ၵုသူဝ်ႇတၢင်းလီႁဝ်း ပွင်ႇဝႃႈဢၼ်ၼႆႉ တႃႇၼၵုသူဝ်ႇ ႁဝ်းလူဝ်ႇၶုၵ်းၸႂ်လႆႈ၊ သီႇလၵုသူဝ်ႇ ႁဝ်းလူဝ်ႇၶုၵ်းၸႂ်လႆႈ၊ သမထဝိပသ်သၼႃႇၵုသူဝ်ႇ ႁဝ်းလူဝ်ႇၶုၵ်းၸႂ်လႆႈ။ ပေႃးႁဝ်းၵႆႉၶုၵ်းၸႂ်လႆႈၵေႃႈ ၸႂ်ႁဝ်း မၼ်းၵႆႉဝၵ်ႉလႆႈၽႂ်းၵႂႃႇ၊ မၼ်းၵႆႉဝၵ်ႉလႆႈၽႂ်း။ ပေႃးႁဝ်းဢမ်ႇၶုၵ်းၸႂ်လႆႈၼႆၵေႃႈ ႁဝ်းဢမ်ႇၸၢင်ႈဝၵ်ႉႁၢင်ႈဢိတ်း၊ ပေႃးႁဝ်းဢမ်ႇၵႆႉ တၢင်းသဵၼ်ႈၼႆ ပေႃးႁဝ်းဢမ်ႇၵႆႉတႆႇၼႆၵေႃႈ မၼ်းၵေႃႈႁူဝ်ႉႁၢမ်းႁၢမ်းၵေႃႈ ၼၢၼ်းတႆႇၼၢၼ်းၵႂႃႇၵေႃႈ ၶႅၼ်းၵႂႃႇယၢပ်ႇ။ ၸႂ်ႁဝ်းၵေႃႈ ပေႃးဢမ်ႇဝူၼ်ႉတူၺ်းလွင်ႈလီ ဢၼ်ႁဝ်းလႆႈႁဵတ်းဝႆႉၼႆၵေႃႈ ႁဝ်းတေဝူၼ်ႉမိူဝ်ႈလႂ်ၵေႃႈ မၼ်းဢွၵ်ႇမႃး ပေႃးၸမ်တေတၢႆမႃး ၶႅၼ်းဝူၼ်ႉဢွၵ်ႇထႅင်ႈသေမဵဝ်းဝႃႈ။ ၵမ်းၼႆႉ ႁဝ်းလူဝ်ႇဝူၼ်ႉၸွမ်း ဢေႃႈ ၵဝ်လႆႈႁဵတ်းၵၢၼ်တၢင်းလီမႃး ပီၼၼ်ႉပီၼၼ်ႉ လႆႈႁဵတ်းၼႆမႃး၊ ပီၼၼ်ႉပီၼၼ်ႉ လႆႈလူႇတၢၼ်းၼႆမႃး၊ လႆႈၵမ်သိၼ်ၸိူင်ႉၼႆမႃး၊ လႆႈၼွၼ်းၵျွင်းၸိူင်ႉၼႆမႃး၊ ႁဝ်းလူဝ်ႇဝူၼ်ႉၶိုၼ်း တေၸူမ်းၸွမ်း ၵၢၼ်တၢင်းလီဢၼ်ႁဝ်းႁဵတ်းၼႆႉ။ ပေႃးၵိုင်ႉၵၢင်ႉၶိုၵ်ႉၶၵ်ႉပဵၼ်မႃးၵေႃႈ ႁဝ်းဢမ်ႇလူင်လိုမ်းဝႃႈၼႆၼေႃႈ။ ပေႃးလူင်လူင်လိုမ်းလိုမ်း ႁႂ်ႈတၢႆၵႂႃႇတႄႉၵေႃႈ မၼ်းၶႅမ်ႉၼႃႇ။ ပေႃးဢမ်ႇလူင်လိုမ်း ႁဝ်းမီးသတိတြႃး သတိလႆႈတႃႇၼႁဝ်း သီႇလႁဝ်း သမထႁဝ်း ဝိပသ်သၼႃႇႁဝ်း ပေႃးၼႆတႄႉၵေႃႈ ႁဝ်းၽၵ်းၽိပ်းၼႆ ၸူဝ်ႈၶၵ်ႉၶိၵ်ႉၼေႃႈ ၶၵ်ႉၶိၵ်ႉႁူဝ်ႉ ႁူဝ်ႉမူၼ်းႁူဝ်ႉ ၸူဝ်ႈၶၢဝ်းၼၼ်ႉလႄႈ ႁဝ်းၵိုင်ႉၵၢင်ႉပဵၼ်လႄႈ တၢႆၵႂႃႇၵေႃႈ ႁဝ်းၶုၵ်းၸႂ်လႆႈ ၵုသူဝ်ႇႁဝ်း တႃႇသတိႁဝ်းမီးၵမ်းလဵဝ်ဢႃႈ။ ၵူၼ်းဢၼ်ႁဵတ်းတၢင်းလီၼႆႉ သတိၼႆႉ မၼ်းဢဝ်လႆႈၽႂ်းဝႃႈ။ ဢီႈသင်ဢဝ်လႆႈၽႂ်း။ သတိဢဝ်လႆႈၽႂ်းၶႃႈ။ ပေႃးလႆႈၽိုၵ်းဝႆႉၼႆ မၼ်းဢမ်ႇၵူဝ်။ မိူၼ်ၼင်ႇႁဝ်းၸဝ်ႈသြႃႇသုၶမ်းၼႆႉ မိူဝ်ႈႁဵတ်းရႁၢၼ်း ဢႃႇယုလႆႈ 27 ၼၼ်ႉ ၼေႃႈ တိုၵ်ႉလႆႈရႁၢၼ်း 7 ဝႃႇၼၼ်ႉ ၸဝ်ႈၵႂႃႇသွၼ်ႁဵၼ်းလိၵ်ႈတီႈမိူင်းယွင်သူၺ်ႇမႆႈၼႆၵေႃႈ ၸပ်းမႆႈမႃး ၸပ်းလူမ်းမႆႈပဵၼ်မၵ်းၵလွင်ႇႁေၵေႃႈ ၶိုၼ်းၽႅဝ်မႃးတၢင်ႉယၢၼ်း ဢၢင်ႈၶိုၼ်းၵႂႃႇၶိုၼ်းႁဵၼ်းၵေႃႈ လူမ်းၼၢဝ်ဢမ်ႇယူတ်း ၸင်ႇလႆႈဢဝ်ဝႃႇ သူဝ်ႇဝႃႇတီႈၵျွင်းထမ်ႇမယုင်ႇႁဝ်း ၼၢဝ်ၼႂ်းဝႃႇ 3 လိူၼ် ၶူၼ်ႁူဝ်ၼႆႉ ပေႃးႁူင်ႈမူတ်းဢိူဝ်ႈ ၶေႃးလႅမ်ငႅမ်ႈ ႁႂ်ႈပေႃးလိူင်ၵိၼ်းငိၼ်း ပိူၼ်ႈၵေႃႈဝႃႈ ၸဝ်ႈသုၶမ်းၼႆႉ ဢမ်ႇဢၢပ်ႈလႆႈဢေႃႈ တူၺ်းမၼ်းၶွမ်ႇႁႅင်းၼႃႇၼေႃႈ ပိူၼ်ႈဝႃႈၸိူင်ႉၼႆဢႃႈ။ ဢမ်ႇပူၼ်ႉဢႃႈယဝ်ႉ ဢမ်ႇပူၼ်ႉၶွင်ဢႃႈယဝ်ႉ ပိူၼ်ႈၵေႃႈဢွၼ်ၵၼ်ဝႃႈၼႆတင်းမိူင်း။ ၸဝ်ႈၵေႃႈဝႆႉၸႂ်လီ ဢဝ်ၵုသူဝ်ႇဝႃႈၵႂႃႇ ပေႃးထိုင်လႆႈပွင်သႃႇသၼႃႇၵေႃႈ လႆႈထႅင်ႈၵႂႃႇ ပေႃးဢမ်ႇလႆႈပွင်သႃႇသၼႃႇၵေႃႈ ဢဝ်ဝႃႈၵႂႃႇ ဢဝ် ပိူၼ်ႈမႃးယူတ်းမႃးယႃပၼ်ႁဝ်း ဢၢပ်ႇၼမ်ႉ ဢၢပ်ႇၼမ်ႉယႃႈယႃ ထုၵ်ႇႁိူဝ်ႇဝႆႉ ဢၢပ်ႇၼမ်ႉမႆႈယူႇၵေႃႈမႄႈ ဢၢပ်ႇႁင်ၵေႃႈ ဢၢပ်ႇၼမ်ႉမႆႈ ၼမ်ႉမႆႈတွင်ႈပၼ် တွင်ႈပၼ် ၵူၼ်းၼႆႉ ပေႃးဢၢပ်ႇၼမ်ႉမႆႈၼႆ ပေႃးသလွမ်တေႃႇ ႁႂ်ႈမေႃမဝ်း ၸိူင်ႉၼႆလႃႇ သမ်ႉမေႃမဝ်း။ တႄႉၵေႃႈ ၸဝ်ႈၵေႃႈပၢင်ယူႇတီႈၵျွင်းထမ်ႇမေႃးတယႃႉ ၵဵင်းတုင်ၼႆႉၵႂႃႇ မိူင်းထႆး လုၵ်ႉၵဵင်းမႆႇ ပွၵ်ႈမႃး တေမႃးတၢင်းမႄႈသၢႆၼႆႉ မႃးဝႄႉဢၢပ်ႇၼမ်ႉမႆႈ ၼမ်ႉပုင်ႇၼႆႉ ၶဝ်ႁွင်ႉၼမ်ႉပုင်ႇဝႃႈ မႃးဢၢပ်ႇၼမ်ႉပုင်ႇၼမ်ႉမႆႈ ပိူၼ်ႈႁဵတ်းႁွင်ႈၼွၼ်းၼႆႉ ဢၢပ်ႇၵေႃႈလႆႈလူး။ မၼ်းၶဝ်ႈၵၼ်ၼၼ်ႉၼႃႇ ၵေႃႈဢၢပ်ႇၼႆႉၵေႃႈ ၸႄႈၵေႃႈ ပေႃႇလူမ်းမဝ်းၵေႃႈ လၢႆၵမ်း 2-3 ၼႃႇရီၵေႃႈ ဢွၵ်ႇမႃး ပိူၼ်ႈၵေႃႈၶိုၼ်ႈၽၵ်းတူႁႂ်ႈတူၺ်းၼႆႉ မၼ်းၸဝ်ႈၼွၼ်းၸဵဝ်းၼိူဝ်ၼမ်ႉၼႆႉၵေႃႈ လွၼ်ႉပႅတ်ႈယဝ်ႉ။ ပေႃႇလူမ်းမဝ်းၼၼ်ႉၼႃႇ ပေႃႇလူမ်းမဝ်းၸဝ်ႈ ၶဝ်ႈယူႇပႃးလဵဝ်ၵူၺ်း ၼႂ်းႁွင်ႈၼမ်ႉၼၼ်ႉ မၼ်းသမ်ႉမဵၼ်ဢၢႆၵၢၼ်ႉဢၢႆယၢမ်း မိူၼ်ၸိူင်ႉတီႈတူၼ်ႈႁုင်းၼၼ်ႉၼႃႇ မဵၼ်ႁႅင်းၼႃႇ ၼေႃႈ မဵၼ်ဢၢႆၶႆႇၵႆႇၼဝ်ႈၼၼ်ႉၼႃႇ ၼူမ်ယႃႈၼၼ်ႉၼႃႇ ၵေႃႈတေမဝ်းယူႇ ၸႄႈလွၼ်ႉပႅတ်ႈယဝ်ႉၼၼ်ႉ။ ၼႆႉၵေႃႈ ၸဝ်ႈၵေႃႈ ပိူၼ်ႈဢၢပ်ႇၼမ်ႉ ႁဝ်းၼႂ်းၵျွင်း ဢၼ်ဢၢပ်ႇၼမ်ႉ ပိူၼ်ႈဢၢပ်ႇၼမ်ႉဢုၼ်ႇပၼ်ၸဝ်ႈ ပၼ်ၼမ်ႉဢီႇယႃႇဝႃႈ ဢၢပ်ႇပၼ်ၼႆႉ ဢၼ်မႃးဢၢပ်ႇပၼ်ၸဝ်ႈၼႆႉ ပဵၼ်ၶိင်းၵေႃႉပႅၵ်ႇ။ ၶိင်းၵေႃးပႅၵ်ႉတၢင်ႉယၢၼ်းၼႆႉ ၵေႃႈႁဵတ်းသၢႆယၢင်းၵေႃႈလူး။ ယၢမ်းႁူႉယဝ်ႉ ၶိင်းသၢင်ႇၵေႃးပႅၵ်ႉ ၶိင်းသၢင်ႇၵေႃး ၶိင်းသၢင်ႇဢေႃး ပဵၼ်ပေႃႈလဵင်ႉႁဝ်းၵေႃႈ ၼၼ်ႉၵေႃႈ ယူတ်းယႃပၼ်ႁဝ်း တေႃႇပေႃးၶႅၼ်းၼႃႇ မႃးဢၢပ်ႇၼမ်ႉပၼ်မၼ်းၼၼ်ႉၼႃႇ။ ပေႃးဢၢပ်ႇယဝ်ႉၼႆ ႁဝ်းၸဝ်ႈၵေႃႈ ဢၢပ်ႇယဝ်ႉ မႄးၸဵတ်ႉတူဝ်ၸဵတ်ႉၶိင်း ႁႂ်ႈလၢႆႈသၢင်းပိူင် ႁႂ်ႈသၢင်ႇၵၢၼ်းႁႂ်ႈၵေႃႈ လုၵ်ႉတီႈဢၢပ်ႇၼမ်ႉၼၼ်ႉ ႁႂ်ႈပႆၶိုၼ်ႈမႃးၼိူဝ်ၵျွင်း ႁႂ်ႈၸမ်တေၽႅဝ်တီႈႁိမ်းၵူႇၼႆႉ လူတ်ႇထႅင်ႈသွၵ်ႇၵေႃႈယဝ်ႉ လူတ်ႇထႅင်ႈၵႃႈႁိုဝ် ၸမ်တေၽႅဝ်ႁိမ်းၵူႇၼေႃႈၼႆႉ ၶတ်းႁႅင်းၸိုၼ်ႈ ယိူၼ်ႉၼႆႉထႅင်ႈဢိတ်း ယၢင်ႈၼႆႉထႅင်ႈ ယၢင်ႈၽႅဝ်တီႈၵူႇၼႆႉ ဝႃႈၸိူင်ႉၼႆ ပေႃးဢၢင်ႈၸိုၼ်ႈၼႆႉ ယၢင်ႈႁဵတ်းၼႆၵေႃႈ ဢဝ်ပဵၼ်လူမ်းမဝ်း ပၼ်ႇတႃလမ်ပႅတ်ႈယဝ်ႉႁႄႉ ပဵၼ်ၼင်ႇပႅတ်ႈ ပၼ်ႇတႃလမ် ပိင်းၼႆ တၵႃႇႁဝ်းၶဝ် မၢင်ၵေႃႉယၢမ်ႈပဵၼ်ၼေႃႈ မဝ်းပၼ်ႇတႃလမ် ၸွင်ႇယၢမ်ႈပဵၼ် မဝ်းဝိင်ႈလူင်းၵႂႃႇၼိုင်ႈၵမ်း ပေႃးလႆႈၸိုဝ်ႈၵိုတ်းလူင်းပႅတ်ႈဝႆႉႁဵတ်းၼႆ ဢၼ်ၸဝ်ႈႁဝ်းၼႆႉၵေႃႈ ဝိင်ႈၵႂႃႇႁဵတ်းၼၼ်ၵေႃႈ တင်းၼင်ႈၼိူဝ်ၵူႇၵေႃႈ ဝိင်ႈၼႆၵႂႃႇပႅတ်ႈၼႆၵေႃႈ တၢႆလိုမ်းပႅတ်ႈယဝ်ႉ တၢႆလိုမ်းၶိင်းၵႂႃႇပႅတ်ႈယဝ်ႉ။ မိူၼ်ၸၢင်ႈဢၼ်ႁွပ်ႇႁဝ်းဝႆႉၵေႃႈ ႁွပ်ႇဝႆႉႁိမ်းႁဝ်းဝႆႉၵေႃႈ ႁဝ်းၸဝ်ႈၼႆႉ ဝိင်ႈၵႂႃႇႁႂ်ႈၵေႃႈ ငႃႈၵၢင်ႈႁဵတ်းၼႆ သွင်ၵမ်းႁႂ်ႈၵေႃႈ ၶေႃးၼႆႉႁၵ်းတူၵ်းပႅတ်ႈယဝ်ႉ။ မုၼ်ၸၢင်းၶဝ်မၢင်ပႃး ၸဝ်ႈသုၶမ်းၼႆႉ လွၼ်ႉဢဝ်ၼႆ ၼိုင်ႈၵေႃႉဝႃႈၼိုင်ႈမဵဝ်း လွၼ်ႉဢဝ်ၼႆ တူၺ်းဢမ်ႇႁတ်းတူင်ႉ ဢမ်ႇႁတ်းၼိုင်တူၺ်းၼႆ ၼႆ ၸဝ်ႈၵေႃႈဢမ်ႇထူၺ်ႈၸႂ် ငႃႈသူပ်းၵေႃႈ ဢမ်ႇတၵ်ႉသဵင်ဢဝ် ၵမ်းၼႆႉ မႄႈ ၸဝ်ႈၵေႃႈ လိုမ်းၶိင်းၵႂႃႇပႅတ်ႈ။ ပေႃးလိုမ်းၶိင်းၵႂႃႇၸိူင်ႉၼၼ်ၼႆ မိူၼ်တင်းႁဝ်းၸမ်တၢႆဢၼ်ၼၼ်ႉ ၵၢင်ႇၵမ်ႇမၼိမိတ်ႈ ၵတိၼိမိတ်ႈၼႆႉ မၼ်းပေႃႇမႃး တၵႃႇႁဝ်းၶဝ် ၼမိတ်ႈမၼ်းပေႃႇမႃး ဢီႈသင်ပေႃႇမႃး။ ၼမိတ်ႈၶႃႈ။ ၸဝ်ႈၵေႃႈႁၼ်ၼမိတ်ႈၵၼ်ၼႆႉ ၸိူင်ႉၼၢႆးၶမ်းထုၼ်းႁၼ်ၼမိတ်ႈ ႁဝ်းၵေႃႈႁၼ်ၼမိတ်ႈမဵဝ်းမိူၼ်ၵၼ် ၼေႃႈ။ ၸဝ်ႈႁၼ်ၼမိတ်ႈဢႃႉ တႄႉၵႃႈမိူဝ်ႈၽွင်းၼၼ်ႉ ၼေႃႈ ၸဝ်ႈတိုၵ်ႉလႆႈ 7 ဝႃႇ ၸဝ်ႈႁၼ်ၼမိတ်ႈဢႃႉ ပိင်းၼႆ လိုမ်းၶိင်းၵႂႃႇ။ ၼမိတ်ႈဢၼ်ၸဝ်ႈႁၼ်ၼၼ်ႉ ပဵၼ်သင် တၵႃႇႁဝ်းၶဝ် ၸွင်ႇၶႂ်ႈႁူႉ။ ၸွင်ႇၶႂ်ႈႁူႉယဝ်ႉလႄႈ။ ႁဝ်းၵေႃႈတေထူပ်းၵၼ်ၼႆၼႃႇ။ တၵႃႇႁဝ်းတေၸၢင်ႈထူပ်းၵၼ်ၼႆ ဢမ်ႇထူပ်းဢမ်ႇဝႃႈလႆႈလူးၼေႃႈ။ ၸဝ်ႈထူပ်းတႄႉ ၸဝ်ႈ ၽွင်းမိူဝ်ႈဝိင်ႈပၼ်ႇတႃႇလမ်ၼႆႉ ၸဝ်ႈၶဝ်ၼႆႉ မီးသတိဢႃႉ။ မီးသင်ၵေႃႈ။ သတိၶႃႈ။ ႁဝ်းယၢမ်ႈၼင်ႈၵမ်ႇမထၢၼ်း ၵႃႇယႃႇၼုပသၼႃႇ သတိပထၢၼ်ႇၼႆႉ ႁဝ်းယၢမ်ႈသတိတူဝ်ႁဝ်းၼႃႇ။ ဢေႃႈ လူမ်းမဝ်းလူင်ႁုပ်ႇၶိုၼ်ႈမႃးၵေႃႈ ၸဝ်ႈႁဝ်းယၢမ်ႈပဵၼ်လူႉယဝ်ႉ။ ဢေႃႈ ၼႆႉၵေႃႈ မဝ်းႁုပ်ႇလူင်ၶိုၼ်ႈမႃးတၢင်းႁူဝ်ၼႆႉ ဢူဝ်း တိပ်ႇတၼ်လူင်ၶိုၼ်ႈမႃး ဢေႃႈ သတိ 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 ႁႂ်ႈတူၺ်း ဢၼ်လူမ်းႁုပ်ႇလူင်ၶိုၼ်ႈမႃးၼၼ်ႉ ပလုၵ်ႉၼႆၵေႃႈ ဢဝ်ၸဝ်ႈလိုမ်းၶိင်းၵႂႃႇပႅတ်ႈၼၼ်ႉၼႃႇ။ ဝႃႈပလုၵ်ႉၼႆၵေႃႈ လိုမ်းၶိင်းၵႂႃႇၵေႃႈ တူဝ်ၸဝ်ႈႁဝ်းၼႆႉ ပလိုင်ႈၼႆ တမ်လူင်ၶိုၼ်ႈမိူဝ်းၵၢင်ႁၢဝ် သုင်ဝႃႈသုင်ဢႃႉ ၽႂ်းဝႃႈၽႂ်းဢႃႉ တွၵ်ႇၶိုၼ်ႈ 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 ၸိူင်ႉၼင်ႇၼူၾႆး တွၵ်ႇၶိုၼ်ႈၵၢင်ႁၢဝ်ၼၼ်ႉၼႃႇ။ ၸိူင်ႉၼင်ႇဢမေႇရိၵၢၼ်ႇၶဝ် ပွႆႇတူင်ႇပဵၼ်ႇ ပလူးၼႆ ၶိုၼ်ႈလူင်းၵႂႃႇ သုင်ဢႃႉ သုင်ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်း ဢႃးလူဝ်း ၼိုင်ႈၶိုၼ်ႈၼိုင်ႈလႅင်း ၼိုင်ႈၶိုၼ်ႈၼိုင်ႈလႅင်းၼိုင်ႈမဝ် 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 ၶိုၼ်ႈ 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 ၶိုၼ်ႈတိၵ်းတိၵ်း ႁဵတ်းၼၼ်ၼႆၵေႃႈ ဢၼ်ပဵၼ်တီႈတႂ်ႈၼႆႉ မႄႈသြႃႇလူင်ႁဝ်း မႄႈႁဝ်းၼႆႉ သမ်ႉမႃးမီးႁိမ်းၸဝ်ႈႁဝ်းမိူၼ်ၼၼ်။ ၶဝ်ၸိူဝ်းၼၼ်ႉၵေႃႈ ႁၼ်ဝႃႈ ၸဝ်ႈႁဝ်းၼႆႉ ငႃႉၵၢင်ႈႁေ ၶေႃးၼႆႉ ႁၵ်းတူၵ်းၵႂႃႇပႅတ်ႈယဝ်ႉၼႆ ၶဝ်ၸဝ်ႈၵေႃႈ ယိပ်းဝႆႉႁႂ်ႈၼႆၵေႃႈ ဢမ်ႇႁတ်းတူၵ်း ဢမ်ႇႁတ်းၼိုင် ၶဝ်ၵေႃႈတင်းၵူဝ်ဝႆႉၼၼ်ႉၼႃႇ။ ၶဝ်ၵေႃႈၵူဝ် ၵူၼ်းႁဝ်းၼႆႉ မၼ်းပိူင်ႈၵၼ်ၼႃႇ ႁႄႉ ၵူၼ်းႁဝ်းၼႆႉ မၼ်းပိၼ်ႈၽိူၼ်ၵၼ်တင်းသိူဝ်ဝႃႈ ပိူၼ်ႈဝႃႈ ပိၼ်ႈၽိူၼ်ၵၼ်တင်းဢီႈသင် ႁဵတ်းသင်လႄႈ ပိၼ်ႈၽိူၼ်ၵၼ်တင်းသိူဝ်ၼႆ သိူဝ်ၼႆႉ ပေႃးမၼ်းတၢႆၼႆ ပိူၼ်ႈၵူဝ် ၸွင်ႇၸႂ်ႈ။ ပေႃးမၼ်းပႆႇတၢႆၼႆ မီးၼႂ်းႁူၺ်ႈၼႆ မီးၼႂ်းလဝ်ႇၼႆ ပိူၼ်ႈႁတ်းၵႂႃႇ ပိူၼ်ႈၵူဝ်ၵႄႈ။ သိူဝ်လိပ်းၼႆ ပိူၼ်ႈၵူဝ်၊ သိူဝ်တၢႆၼႆ ပိူၼ်ႈၵူဝ် ၸွင်ႇၸႂ်ႈ။ ၵူၼ်းသမ်ႉၸိုဝ်ႈ ၵူၼ်းၼႆႉသမ်ႉ ၵူၼ်းလိပ်းၼႆ ပိူၼ်ႈၵူဝ် ၸွင်ႇၸႂ်ႈ။ ပေႃးၵူၼ်းတၢႆလႃႇ ၵူဝ်ၼႆၼႃႇ၊ ပေႃးၵူၼ်းတၢႆၼႆ ၵူဝ်ၼႃႇ၊ မၼ်းပိၼ်ႈၽိူၼ်ၵၼ်တင်းသိူဝ်။ ၵေႃႈ ၶဝ်ၸဝ်ႈၼၼ်ႉၵေႃႈ ဢမ်ႇႁတ်းတူၵ်း ဢမ်ႇႁတ်းၼိုင် ယိပ်းၸဝ်ႈဝႆႉႁႂ်ႈၼႆၵေႃႈ မီးမႄႈႁဝ်းၼႆႉ မႃးယိပ်းႁူဝ်မႃႇၸဝ်ႈႁေ မႃးၶွၼ်း မႃးၶွၼ်း ပဵၼ်လုၵ်ႈၸၢႆးမၼ်းလႄႈ မၼ်းၵေႃႈမႆႈၸႂ်ၵႂႃႇ မႃးၶွၼ်း မႃးၶွၼ်းႁူဝ်မႃႇႁဝ်း ၶွၼ်းသီႇၵမ်း မၼ်းဝႃႈတႄႉ ၶွၼ်းလၢႆၵမ်း သီႇၵမ်း မၼ်းၶွၼ်းၼိုင်ႈၵမ်း ၼိုင်ႈၵမ်းၼႆ မၼ်းႁွင်ႉ မုၼ်ၸၢင်း မုၼ်ၸၢင်းၼႆ မၼ်းၶွၼ်းၸိူင်ႉၼႆ မုၼ်ၸၢင်း မုၼ်ၸၢင်း ၸဝ်ႈဢမ်ႇတၵ်ႉသဵင် ၶိုၼ်းၶွၼ်းထႅင်ႈၵမ်း မုၼ်ၸၢင်း မုၼ်ၸၢင်းၼႆ မၼ်းၶွၼ်း မၼ်းႁွင်ႉသီႇၵမ်း ႁွင်ႉလၢႆၵမ်း။ ဢၼ်ၸဝ်ႈတိုၵ်ႉ ဝိဝ်ႉ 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 ၶိုၼ်ႈၼႂ်းတၢင်းၼိူဝ်ၼၼ်ႉၼႆႉ ငိၼ်းဝႆးဝႆး ငိၼ်းသွင်ၵမ်းၵူၺ်း။ ၵမ်းဢၼ်တၢင်းႁွင်ႉ မုၼ်ၸၢင်း မုၼ်ၸၢင်းၼၼ်ႉ ၸဝ်ႈႁွင်ႉငိၼ်း၊ ဢၼ်ႁွင်ႉၵမ်းၼိုင်ႈသွင်ၵမ်းၼႆႉ ႁွင်ႉႁႅင်းဢိတ်းၼိုင်ႈဝႃႈ မုၼ်ၸၢင်း မုၼ်ၸၢင်းၼႆ။ ႁွင်ႉမိူၼ်ၼၼ်ၼႆလႄႈ ၸဝ်ႈတေလႆႈငိၼ်းၼႂ်းႁူဝ် မုၼ်ၸၢင်း မုၼ်ၸၢင်းၼႆ တေလႆႈငိၼ်းၼႆ တိုၵ်ႉၶိုၼ်ႈ ၶိုၼ်ႈ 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 ဢူဝ်ႈ ၸဝ်ႈ ဢေႃႈ သဵင်မႄႈၵဝ်ႁွင်ႉၵဝ်ဢိူၼ်ႈၼႆ ပေႃးဝႃႈၸိူင်ႉၼႆ သတိလႆႈမႃးၵေႃႈ ၶိုၼ်းႁူႉတူဝ်မႃးယဝ်ႉ။ လႃႈ သင်လွၼ်ႉၵၼ် မိူဝ်ႈၼၼ်ႉၵေႃႈ ၶႅမ်ႉၵေႃႈ ႁဝ်းဝႃႈၼၼ် ၶႅမ်ႉႁဵတ်းႁိုဝ်ၼႆ မၼ်းၶိုၼ်ႈတၢင်းၼိူဝ်လူးၼေႃႈ။ ပူင်းလမ်လူင်းဢႃႈ တၢင်းတႂ်ႈတႄႉ ဢမ်ႇၸႂ်ႈ။ ပေႃးပၵ်းလူင်းဢႃႈ တၢင်းတႂ်ႈတႄႉ မႅၼ်ႈၸွၼ်ၼႆႉ ဢမ်ႇၸႂ်ႈဢၼ်ၼၼ်ႉတႄႉ။ ၽွင်းမိူဝ်ႈၼၼ်ႉတႄႉ ၶိုၼ်ႈဢႃႈ တၢင်းၼိူဝ်ၼႆႉ ဢူဝ်ႈ ၶႂ်ႈပူၼ်ႉမိူင်းၽီမိူင်းသၢင်ၵႂႃႇ မူၵ်းၶိုၼ်ႈသုင်မႃးသုင်ၶိုၼ်ႈတိၵ်းတိၵ်း။ တေလႆႈငိၼ်းသဵင်မႄႈၸဝ်ႈၵျေးၸူးဝႃႈ မုၼ်ၸၢင်း မုၼ်ၸၢင်းၼႆ တေလႆႈငိၼ်းၼႆ ဢိတ်းၼႆၵေႃႈ ၶိုၼ်းမိုၼ်းတၢႆၵေႃႈ ႁူႉတူဝ်မႃးၵေႃႈ ၶိုၼ်းထူၺ်ႈၸႂ် ဝပ်ႉဝပ်ႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ။ သဵင်ၵၢမ်ႇမိူဝ်ႈၼၼ်ႉတႄႉ ဢမ်ႇလႆႈၺႃးၵၼ်ၼေႃႈ ၸိူဝ်းၼႆႉၼေႃႈ။ ၵတ်ႉၵႃႈလႄႈ ဢမ်ႇၵႂႃႇတႄႉ ၵႂႃႇၵေႃႈ ဢမ်ႇၶီၵေႃႈႁႄႉၼေႃႈ ၵႂႃႇတၢင်းလီယူႇလူးၼေႃႈ။ ႁဵတ်းသင်လႄႈ သမ်ႉပဵၼ်ၸိူင်ႉၼၼ်လႃႇၼႆ ႁဝ်းႁဵတ်းဝႆႉၵၢၼ်တၢင်းလီ ဢၼ်ႁဝ်းတေလႆႈၸႂ်ဢၼ်ၼႆႉ ပဵၼ်ၵုသူဝ်ႇႁဝ်း ပဵၼ်ဢီႈသင် သတိပထၢၼ်ႇၵုသူဝ်ႇႁဝ်းမီးဝႆႉ သတိတြႃးႁဝ်းမီးဝႆႉ ၸင်ႇဝႃႈ ၵူၼ်းႁဝ်း လူဝ်ႇႁဵတ်းသင် လူဝ်ႇၶဝ်ႈတြႃးၼႆႉ ယႃႇပေၵူဝ် တၵႃႇႁဝ်းၶဝ် ၶဝ်ႈၵၢၼ်တြႃးဝိပသ်သၼႃႇၼႆႉ ယႃႇပေၵူဝ်။ ၵမ်ႈၽွင်ႈၼႆႉ ပေႃးတေၶဝ်ႈတြႃးၼႆ ဢူဝ်း ၵူဝ်ၸိပ်းၼႆ မၢတ်ႈၶဝ်ႈဢိတ်း။ ဢၼ်ၼႆႉ ၶႂ်ႈသူၼ်းတၵႃႇႁဝ်းၶဝ် ၶဝ်ႈဝႆႉ ပေႃးၶဝ်ႈဝႆႉၼႆ ႁဝ်းမီး ဢၼ်ႁဝ်းတေယိပ်းၵႅမ်ႈဝႆႉ မၼ်းမီးဝႆႉၼႂ်းမိုဝ်းႁဝ်းသေႇသေႇ သတိႁဝ်းၼႆႉ ပေႃးဢမ်ႇၽိုၵ်းဢဝ်ၼႆ မၼ်းမီးလႆႈၼႃႇ။ ၼႆ မိူၼ်ၸိူင်ႉၸဝ်ႈၶဝ်ၼႆႉ ၶိုၵ်ႉၶၵ်ႉပဵၼ် ပေႃးဢမ်ႇမီးသတိတြႃးၼႆတႄႉ မၼ်းၶိုၼ်ႈတၢင်းၼိူဝ် ၸွင်ႇတေၶိုၼ်ႈ။ ပေႃးဢမ်ႇမီးသတိတြႃးၼႆ တေႁႅင်း တေမႆႈၸႂ် တေႁႅင်း မၼ်းတေမႆႈၸႂ်။ ပေႃးပဵၼ်ၵူၼ်းမီးသတိတြႃး ၸိူင်ႉၸဝ်ႈႁဝ်းတႄႉ ဢေႃႈ သတိ သတိ ၵဝ်ပေႃႇလူမ်းမႃးဝႃႈ သတိႁေတူၺ်း မၼ်းႁုပ်ႈလူင်းၶိုၼ်ႈမႃး ပဵၼ်သၽေႃးတြႃး ၼႆၵေႃႈ ၽလုၵ်ႉ ၼႆၵေႃႈ မၼ်းၵေႃႈပုတ်းၶိုၼ်ႈတၢင်းၼိူဝ်ပုၼ်ႉၼႃႇ။ ပေႃးၵူၼ်းမီးသတိတြႃးၼႃႇ ၼႆ သမ်ႉတေဝူၼ်ႉဝႃႈႁိုဝ် မၼ်းတေမႆႈၸႂ်ဢွၼ်တၢင်းဢႃႈ တေႁႅင်း မၼ်းတေမႆႈၸႂ် ႁိူဝ်ႈ ၵဝ်ပေႃႇလူမ်းမႃးယဝ်ႉ ႁွင်ႉမေႃယႃပၼ်ၵေႃႈ ၼႆႉ ၸွၼ်ႈၼႆႉ ၵႂႃႇတၢင်းတႂ်ႈဢႃႈ မႆႈၸႂ်လူး ဢမ်ႇၸႂ်ႈ။ မႆႈၸႂ်ၼႆႉ ပဵၼ်ၸႂ်တေႃးသၼႃႇ။ ၵဝ်ပေႃႇလူမ်းမႃး ဢဝ်ၵဝ်လႄႈ ၼႆႉ မၼ်းပဵၼ်ၸႂ်ၵူဝ် ပဵၼ်ၸႂ်တေႃးသ ၼေႃႈ။ ၼႆႉ ယႃႇပေႁႂ်ႈပဵၼ်ၼၼ်ၵေႃႈ ႁဝ်းဝႃႈ ႁဝ်းလူဝ်ႇမီး လူဝ်ႇၽိုၵ်းဝႆႉ။ တီႈဢေႇသုတ်းမၼ်းၵေႃႈ ႁဵတ်းဝႆႉၵၢၼ်တႃႇၼၼမ်ၼမ် ႁဵတ်းဝႆႉၵၢၼ်သီႇလၼမ်ၼမ် ၵၢၼ်သမထ ၵၢၼ်ဝိပသ်သၼႃႇ ၶႅၼ်းလူဝ်ႇလႆႈႁဵတ်းယမ်ယမ်ဢေႃႈ။ ႁဝ်းလႆႈမႃးလူႇတၢၼ်းသိမ်ႇ လႆႈမႃးႁဵတ်းပဵၼ်ပွႆးၶၢမ်ႇသၢင်ႇ ၸိူဝ်းၼႆႉၼႆၵေႃႈ ႁဝ်းပဵၼ်ၵုသူဝ်ႇႁဝ်း ဢၼ်ၼႆႉႁဝ်းလူဝ်ႇၵႆႉၶုၵ်းၶူၼ်ႉ ဝူၼ်ႉထိုင်ၵၢၼ်တၢင်းလီၵုသူဝ်ႇၼႆႉ ၼႆဝႃႈ မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ် ၼႆဝႃႈ ထမ်းတြႃးပဵၼ်ၸဝ်ႈၵေႃႈ ႁေႃးမႃးဝႆႉ ဢထမ်ႇမေႃး ၼိရယိင်ႇ ယၼ်ႇတိ ထမ်ႇမေႃး ပႃႇပေႇတိ သုၵတိင်ႇ။ ဢထမ်ႇမေႃး ဢၼ်ပဵၼ်ဢၵုသူဝ်ႇၼၼ်ႉ ၼိရယိင်ႇ ယၼ်ႇတိ ၼႆႉ ဢဝ်ၵႂႃႇတၢင်းတႂ်ႈဝႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ဢဝ်ၵႂႃႇတၢင်းပုၼ်ႉဝႃႈ ထမ်ႇမေႃး ပႃႇပေႇတိ သုၵတိင်ႇ။ ၵၢၼ်တၢင်းလီၵုသူဝ်ႇၼႆႉတႄႉ တီႈသုၵတိ မိူင်းၵူၼ်းလီ မိူင်းၽီမျၢတ်ႈၼၼ်ႉ မၼ်းဢွၼ်ႁွတ်ႈထိုင်လႆႈ ၼႆၸင်ႇဝႃႈ ဢၼ်ႁဝ်းတေလႆႈၸႂ်ယႂ်ႇ ဢိင်ပိုင်ႈဢိင်ၶိင်းတႄႉတႄႉ ဝႃႈၼၼ်ႉ မၼ်းပဵၼ်ႁင် ပဵၼ်တၢင်းလီၵုသူဝ်ႇႁဝ်း။ ပဵၼ်ယၢင်ႇႁဝ်းၶႃႈ။ တၢင်းလီၵုသူဝ်ႇၼႆႉ မီးသီႇၸၼ်ႉ တၵႃႇႁဝ်းၶဝ် လူဝ်ႇႁူႉဝႆႉၵွၼ်ႇ မီးလၢႆၸၼ်ႉ။ မၢႆၼိုင်ႈၼႆႉ ပဵၼ်ၸၼ်ႉတႃႇၼဝႃႈ၊ မၢႆၼိုင်ႈၼႆႉ ပဵၼ်ႁင် ၸၼ်ႉတႃႇၼ ဢၼ်ႁဝ်းလူႇလူႇတၢၼ်းတၢၼ်း ဢၼ်ႁဝ်းလူႇသိမ်ႇလူႇၵျွင်း ၸိူဝ်းၼႆႉ ပဵၼ်ၸၼ်ႉတႃႇၼ ပဵၼ်ၸၼ်ႉၶူဝ်လႆသိၵ်ႈ မၢႆၼိုင်ႈ။ မၢႆသွင် ပဵၼ်ၸၼ်ႉသီႇလ၊ မၢႆသွင်ၼႆႉ ပဵၼ်ၸၼ်ႉႁင် ၸၼ်ႉသီႇလ ႁဝ်းၶိုၼ်ႈမႃးတီႈၵျွင်း ႁဝ်းမႃးႁပ်ႉသိၼ်ႁႃႈ ႁပ်ႉသိၼ်ပႅတ်ႇ ၵမ်သိၼ်ၼွၼ်းၵျွင်း ဢၼ်ၼႆႉပဵၼ်ၶိုၼ်ႈမႃးၸၼ်ႉသီႇလ။ မၢႆသၢမ် ပဵၼ်ၸၼ်ႉသမထ၊ မၢႆသၢမ်ၼႆႉပဵၼ်ႁင် ၸၼ်ႉသမထၼႆႉ မိူဝ်ႈၵႆႈႁဝ်းႁေႃးတြႃး မိူဝ်ႈႁဝ်းပႆႇႁေႃးတြႃး ႁဝ်းသူင်ႇမဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဢၼ်ၼႆႉ ႁဝ်းသူင်ႇမဵတ်ႉတႃႇၼႆႉ ပဵၼ်ၸၼ်ႉသမထ၊ ပဵၼ်ၸၼ်ႉႁင်ၵေႃႈ ၸၼ်ႉသမထ။ မၢႆသီႇၼႆႉ ပဵၼ်ၸၼ်ႉဝိပသ်သၼႃႇ၊ ပဵၼ်ၸၼ်ႉႁင် ၸၼ်ႉဝိပသ်သၼႃႇၼႆႉ ႁဝ်းတေလႆႈတူၺ်း လွင်ႈတူဝ်ၶၼ်ႇထႃႇႁဝ်း မၼ်ႈၵိုမ်းပဵၼ်ပဵၼ်လူႉလူႉ လႆႈၶဝ်ႈၵၢၼ်ၵမ်ႇမထၢၼ်းၼႆႉ ၼင်ႈယၵ်ႉႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်မၢၵ်ႈ ယၵ်ႉတူၺ်းႁႂ်ႈလႆႈႁူႉၸၵ်းတူဝ်ၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉ။ ဢၼ်ၼႆႉ ၵုသူဝ်ႇၽႃႇဝၼႃႇ ဝိပသ်သၼႃႇၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇၸၼ်ႉသုင်သေပိူၼ်ႈၼႆႉ ၶွတ်ႇယွတ်ႈမၼ်းၵေႃႈပဵၼ်ဢၼ်ၼႆႉၼႆလႄႈ မိူဝ်ႈၼႆႉ ႁဝ်းမႃးမဵတ်ႉတႃႇတြႃးပၼ် မွၵ်ႈၵႃႈၼႆႉၼိုင်ႈ။